ပိုၼ်းၼၢင်းဢၢင်ႇပႃႉပႃႇလီႇ ဢၼ်ပဵၼ်ၼၢင်းႁၢင်ႈလီၶွင်မိူင်း ပဵၼ်မႄႈမွၵ်ႇယႃႈ ၵၢၼ်တေႃႇသူႈ ထိုင်တီႈပေႃးပဵၼ် ၸဝ်ႈရႁၢၼ်းတႃႇၼၢင်းယိင်းၵႂႃႇ တေမီးလွင်ႈယၢပ်ႇၽိုတ်ႇတၢၼ်ႇႁိုဝ်ၼႆ ပေႃးၶႂ်ႈႁူႉ ယႃႇလိုမ်းၵႂႃႇတူၺ်းၸွမ်းၵၼ်ၶႃႈ။ တေႁဵတ်းႁိုဝ်သင် လွင်ႈႁၢင်ႈလီၼႂ်းၸၢတ်ႈပၢၼ်သူၼၼ်ႉ ပဵၼ်မိူၼ်ၸိူၵ်ႈၶိုၼ်းမတ်ႉသူၶိုၼ်း ၼၢင်းဢၢင်ႇပႃႉပႃႇလီႇ တေႃႇသူႈၸွမ်းၵမ်ႇၸတႃႇဢၼ်ႁၢႆႉႁႅင်း လႄႈ ႁတ်းႁၢၼ်တႃႇတေႁႃသဵၼ်ႈတၢင်းဢွၵ်ႇပူၼ်ႉလႆႈ။ ၼႂ်းပၢၼ်ၽြႃးပဵၼ်ၸဝ်ႈ ၼၢင်းဢၢင်ႇပႃႉပႃႇလီႇ မိူၼ်ထုၵ်ႇၶင်ၶွၵ်ႈၶမ်း လႄႈ ပေႃးတေႃႇထိုင်လႆႈပဵၼ်ၸဝ်ႈရႁၢၼ်းတႃႇၼၢင်းယိင်း ၼၢင်းဢၢင်ႇပႃႉပႃႇလီႇ တေပၼ်တွၼ်ႈသွၼ် လႄႈ ႁႅင်းၸႂ်ႁဝ်းလႆႈၸိူင်ႉႁိုဝ် ၵႂႃႇႁူမ်ႈႁႃၵႂၢမ်းတွပ်ႇၸွမ်းၵၼ်ၶႃႈ။ မီးမိူင်းမိူင်းၼိုင်ႈ မိူင်းၽိမ်းၸၼူၵ်ႉ ၶုၼ်ႁေႃၶမ်း ရၢတ်ႉၶျ ပဵၼ်ၽူႈဢုပ်ႉပိူင်ႇၽွင်းငမ်းဝႆႉယူႇ။ ၽႅၼ်ႇလိၼ်ဢၼ်မီးၸိုဝ်ႈသဵင်လွင်ႈမၢၵ်ႈမီး လွတ်ႈလႅဝ်းႁင်းၶေႃ တဵမ်ထူၼ်ႈၵႂႃႇၸွမ်းသၽႃႇဝလွင်ႈပုၵ်ႇသွမ်ႈ ပႃးတင်းလွင်ႈၽွမ်ႉၵၼ်ဢၼ်ၵႅတ်ႇၶႄ ၸုမ်းၶုၼ်ၽွင်းမိူင်း တႃႇၵႅတ်ႇၶႄဝၢၼ်ႈမိူင်း ႁဵတ်းႁႂ်ႈမိူင်းၽိမ်းၸၼူၵ်ႉ ပဵၼ်မိူင်းဢၼ်မၢၵ်ႈမီး ပဵၼ်မိူင်းဢၼ်မီးၸိုဝ်ႈသဵင်ပေႃးၸွတ်ႇၵူႈတီႈ။ ၵူၺ်းၵႃႈ ၽၢႆႇတႂ်ႈလွင်ႈတဵမ်ထူၼ်ႈၵူႈလွင်ႈၼႆႉ ၵူၺ်းမီးငဝ်းလပ်းသိင်ႇဢၼ်လပ်ႉဝႆႉယူႇၽိင်ႈထုင်း လႄႈ ပၵ်းပိူင်ဢၼ်ပႅၵ်ႇပိူင်ႈ လႄႈ ႁၢႆႉႁႅင်းသိမ်းဝႆႉယူႇ။ ပဵၼ်ပၵ်းပိူင်ဢၼ်တႄႇတင်ႈၶိုၼ်ႈမႃး တႃႇႁႂ်ႈၵႅတ်ႇၶႄလွင်ႈငမ်းယဵၼ်ၼႆႉဝႆႉယူႇ။ ပဵၼ်ပၵ်းပိူင်ဢၼ်တႄႇတင်ႈၵႅတ်ႇၶႄလွင်ႈငမ်းယဵၼ်ဝၢၼ်ႈမိူင်း ၵူၺ်းၶိုၼ်းပဵၼ်ႁွႆးၸဵပ်းပၼ်ၵူၼ်းဢၼ်ထူပ်းၵမ်ႇၸတႃႇၼၼ်ႉ။ ပၵ်းပိူင်ၸိူင်ႉၼႆ လႆႈမီးဝႆႉဝႃႈ သင်မီးလုၵ်ႈဢွၼ်ႇယိင်းသၢဝ်ၵိူတ်ႇၶိုၼ်ႈမႃးတီႈၼႂ်းမိူင်းၼႆႉ မီးႁၢင်ႈၽၢင်ႁၢင်ႈလီလိူဝ်သေပိူၼ်ႈတီႈၼႂ်းမိူင်း တၢင်းႁၢင်ႈလီၶွင်ၼၢင်း တေဢမ်ႇလႆႈပဵၼ်ဢမူၺ်ႇပေႃႈမႄႈ ႁိုဝ်ၸၢႆးလႂ်ၵေႃႉလဵဝ် ဢမ်ႇၼၼ် ၵေႃႉႁၵ်ႉၵေႃႈယဝ်ႉ ၵူၺ်းၼၢင်းတေလႆႈထုၵ်ႇယုၵ်ႉႁႂ်ႈပဵၼ်ဢမူၺ်ႇၽႅၼ်ႇလိၼ် တေပဵၼ်ၼၢင်းယိင်းဢၼ်ႁၢင်ႈလီလိူဝ်သေပိူၼ်ႈၼႂ်းၽႅၼ်ႇလိၼ် ႁွင်ႉလႆႈဝႃႈ ၼၢင်းယိင်းႁၢင်ႈလီၶွင်ၽႅၼ်ႇလိၼ် ႁိုဝ် မႄႈမွၵ်ႇယႃႈၼႂ်းမိူင်း။ ၽၢႆႇလင်ဢၼ်ၸဵပ်းၼႆႉ ပဵၼ်လွင်ႈယုမ်ႇဢၼ်ဝႃႈ တၢင်းႁၢင်ႈလီလိူဝ်ပိူၼ်ႈတီႈသုတ်းၼႆႉ ၵဵဝ်ႇလူၺ်ႈလွင်ႈတေၵိူတ်ႇပဵၼ်ပၢင်တိုၵ်း။ သင်ၼၢင်းလႆႈၵူပ်ႉၵူႈၸွမ်းၸၢႆးလႂ်ၵေႃႉၼိုင်ႈ တေၸၢင်ႈပဵၼ်တီႈတႄႇပၢင်တိုၵ်း ယဝ်ႉၵၢၼ်လွင်ႈယိုတ်းဢဝ်လူၺ်ႈၽူႈမီးဢမ်ႇၼၢတ်ႈ ပေႃးၼၼ် တေတတ်းၾႆးႁႄႉလူမ်း။ ၵွပ်ႈၼၼ် မၼ်းၼၢင်းလႆႈဢဝ်ၸၢတ်ႈပၢၼ်မၼ်းၼၢင်း ႁဵတ်းပဵၼ်ၽွၼ်းလီတႃႇတူင်ႇဝူင်းၵူၼ်း လႄႈ လႅၵ်ႈၵၼ်တင်းသရေႇၼႃႈတႃဢၼ်ၸွမ်ပွမ် လႄႈ ငိုၼ်းၶမ်း လႆႈယူႇၼႂ်းၶွၵ်ႈၶမ်း ဢမ်ႇမီးလွင်ႈထၢင်ႇႁၢင်ႈလွတ်ႈလႅဝ်းၼႂ်းႁူဝ်ၸႂ်။ ၽိင်ႈထုင်းဢၼ်ၼႆႉ လႆႈသိုပ်ႇၵၼ်တေႃႇမႃး လၢႆသိပ်းလၢႆပၢၼ်ၵူၼ်း ပဵၼ်လွင်ႈလပ်းသိင်ႇဢၼ်သိမ်းဝႆႉ တႂ်ႈသၢႆႁိူဝ်ႈလႅင်းၶွင်မိူင်း လႄႈ တိုၵ်ႉပႂ်ႉမွင်းဝိၺိၺ်ႇ ဢၼ်တေမႃးၶဵင်ႇတႃႉၵမ်ႇၸတႃႇဢၼ်ၼႆႉ လူၺ်ႈသၢႆႁိူဝ်ႈလႅင်းၶွင်ထမ်ႇမ ၼႂ်းမိူင်းၽိမ်းၸၼူၵ်ႉ ဢၼ်မီးလွင်ႈငမ်းယဵၼ် မီးသၢႆႁိူဝ်ႈလႅင်းၶွင်ဝၼ်းမႂ်ႇ လူၺ်ႈမီးသူၼ်မၢၵ်ႇမူင်ႈဢၼ်ၵႂၢင်ႈယႂ်ႇ လႄႈ မီးၸၢႆးၵေႃႉၼိုင်ႈ မီးၸိုဝ်ႈဝႃႈ ၸၢႆးၼႃႇမ ပဵၼ်ၸဝ်ႈၶွင်သူၼ်မၢၵ်ႇမူင်ႈ။ မိူဝ်ႈၽွင်းမၼ်းၸၢႆးတိုၵ်ႉႁဵတ်းၵၢၼ်တူဝ်ၵဝ်ႇ ၶဝ်မီးၸၢတ်ႈပၢၼ်ယူႇငၢႆႈလူမ်ၸႂ် ၸႂ်ႉၸၢတ်ႈပၢၼ်မီးတၢင်းသိူဝ်း ယူႇၸွမ်းသၽႃႇဝ လႄႈ တူၼ်ႈမႆႉဢၼ်ၶဝ်လုမ်းလႃးမိူၼ်လုၵ်ႈလၢၼ် လႄႈ ၸၢႆးမႃႇၼ တိုၵ်ႉပႆထတ်းတူၺ်းသူၼ်ယူႇၼၼ်ႉ ယူႇယူႇၶဝ်ၵေႃႈလႆႈငိၼ်းမိူၼ်သဵင်ႁွင်ႉႁႆႈလုၵ်ႈဢွၼ်ႇလႅင် လင်ၶိုၼ်ႈမႃးၼႂ်းသူၼ်ဢၼ်လိုၵ်ႉ။ မိူဝ်ႈတႄႇၶဝ်ဝူၼ်ႉဝႃႈတေပဵၼ်သဵင်လုၵ်ႈၼူၵ်ႉႁိုဝ်သတ်းလဵၵ်ႉၼွႆႉၵူၺ်း သဵင်ၼၼ်ႉၵေႃႈယိင်ႈလင်သိုပ်ႇၵၼ်မႃး မိူၼ်ၼႆ ၸၢႆးၼႃႇမ ငိၼ်းႁူႉ မိူၼ်မီးသေလွင်ႈ ၶဝ်ပႆၵႂႃႇၸွမ်းသဵင်ၼၼ်ႉ ႁူဝ်ၸႂ်ၶဝ်တဵၼ်ႈၵူဝ်လူၺ်ႈလွင်ႈထၢင်ႇထိုမ်။ ထိုင်တီႈၶဝ်လႆႈၵိုတ်းယူႇတႂ်ႈတူၼ်ႈမၢၵ်ႇမူင်ႈဢၼ်ၵဝ်ႇၵႄႇ လႄႈ ယႂ်ႇသေပိူၼ်ႈတီႈၼႂ်းသူၼ်ၼႆႉ လႄႈ လႆႈၽၢင်ႉႁၼ်လွင်ႈဢၼ်ၶဝ်လႆႈႁၼ်ၵေႃႈ ႁဵတ်းႁႂ်ႈၶဝ်ၸမ်ၵိုတ်းလူမ်းထူၺ်ႈၸႂ်ၵမ်းၼိုင်ႈ။ ၼင်လိၼ်တႂ်ႈႁူမ်ႈငဝ်းတူၼ်ႈမၢၵ်ႇမူင်ႈ လႆႈမီးလုၵ်ႈဢွၼ်ႇလႅင်ၵေႃႉၼိုင်ႈ ၼွၼ်းလပ်းၽၼ်ယူႇ လႄႈ ၼိူဝ်ႉၼင်ၶွင်ၶဝ် ၶၢဝ်သႂ်မိူၼ်ၶႆႇမုၵ်ႉ မီးတူဝ်ဢၼ်ၶႅမ်ႉလႅပ်ႈၸိုၼ်ႈသႂ် မိူၼ်မီးၵူၼ်းဢဝ်မႃးဝၢင်းဝႆႉ။ မႁႃႇၼႃႇမ ငိၼ်းႁူႉမိူၼ်ၸူမ်းၸႂ် မိူၼ်ၼင်ႇဝႃႈ ၼႆႉပဵၼ်ၶူဝ်းတွၼ်ႈ ဢၼ်ၶုၼ်ၽီပႂ်ႉသူၼ်ၼၼ်ႉ ပၼ်မၼ်းၸၢႆး။ ၸၢႆးၼႃႇမ ဢၼ်မီးဢသၢၵ်ႈယႂ်ႇ ဢမ်ႇမီးၽူႈသိုပ်ႇၸိူဝ်ႉၶိူဝ်း မၼ်းၸၢႆးႁွပ်ႇဢုမ်ႈဢဝ်လုၵ်ႈဢွၼ်ႇၶိုၼ်ႈမႃး ၵွတ်ႇဝႆႉတီႈဢူၵ်း ပၼ်လွင်ႈဢုၼ်ႇတူဝ်။ မၼ်းၸၢႆးလႆႈတူၺ်းၶိုၼ်း တူၼ်ႈမၢၵ်ႇမူင်ႈ ဢၼ်ပၼ်ဢသၢၵ်ႈလုၵ်ႈဢွၼ်ႇၵေႃႉၼၼ်ႉယဝ်ႉ ၸင်ႇသႂ်ႇၸိုဝ်ႈဝႃႈ ၼၢင်းဢင်ႇပပႃႇလီႇ မၢႆထိုင် ၽူႈဢၼ်ၵိူတ်ႇမႃးတႂ်ႈတူၼ်ႈမၢၵ်ႇမူင်ႈ ႁိုဝ် ၽူႈဢၼ်လုမ်းလႃးတူၼ်ႈမၢၵ်ႇမူင်ႈ။ တႄႇတင်ႈၼၼ်ႉမႃး မႁႃႇၼႃႇမ လႆႈမွၵ်ႇတူဝ်ၵဝ်ႇဝႃႈ တေလဵင်ႉလူၼၢင်းႁႂ်ႈပဵၼ်လုၵ်ႈႁၵ်ႉ။ လူၺ်ႈႁူႉႁိုဝ်ဢမ်ႇဝႃႈ ၶူဝ်းတွၼ်ႈဢၼ်ယိုင်ႈယႂ်ႇဢၼ်ၼႆႉ တေပႃးၵမ်ႇၸတႃႇဢၼ်ယိုင်ႈယႂ်ႇ ႁႂ်ႈၵႂႃႇထူပ်းလွင်ႈၶဵင်ႇတႃႉဢၼ်ၼၵ်းၼႃသေပိူၼ်ႈ ႁႂ်ႈမႃးၸူးၼႂ်းၸၢတ်ႈပၢၼ်ၶဝ်တင်းသွင်။ ၶၢဝ်းယၢမ်းပူၼ်ႉၵႂႃႇ လုၵ်ႈဢွၼ်ႇၼႂ်းဝၼ်းၼၼ်ႉ ၼၢင်းဢင်ႇပပႃႇလီႇ ၵေႃႉယႂ်ႇပဵၼ်လုၵ်ႈဢွၼ်ႇယိင်းဢၼ်လီႁၵ်ႉ တႂ်ႈငဝ်းလွင်ႈလုမ်းလႃးဢဝ်ၸႂ်သႂ်ႇၶွင် မႁႃႇၼႃႇမ ၽူႈဢၼ်ပဵၼ်ပေႃႈ။ ၵမ်ႇၽႃႇၶွင်ၼၢင်းပဵၼ်သူၼ်မၢၵ်ႇမူင်ႈဢၼ်ၵႂၢင်ႈယႂ်ႇၼႆႉလႄႈ ပဵၼ်တီႈဢၼ်ၼၢင်းလႆႈႁဵၼ်းႁူႉတီႈပေႃႈ။ ပေႃႈပဵၼ်မိူၼ်ၶူးၵေႃႉဢၼ်တၢင်းသုတ်းလႄႈ ၵေႃႉလဵဝ်ၵူႈဝၼ်းဝၼ်း ၽၢင်ႁၢင်ႈလုၵ်ႈဢွၼ်ႇယိင်းၶူၼ်ႁူဝ်ယၢဝ်း လႅၼ်ႈလမ်းယွပ်းၵၢပ်ႇဝိူဝ်ႈ လူၺ်ႈမီးတၢင်းသိူဝ်း သဵင်ႁုၼ်ႉၶူဝ်ဢၼ်ၸိုၼ်ႈသႂ်ၶွင်ၼၢင်းလင်ပေႃးၸွတ်ႇ ပဵၼ်ၽၢင်ႁၢင်ႈဢၼ်လီမိုတ်ႈတႃ လႄႈ ပဵၼ်ၼမ်ႉၸိုမ်းၶွင်မႁႃႇၼႃႇမ ၶဝ်တင်းသွၼ်ႁႂ်ႈလုၵ်ႈယိင်းႁူႉၸၵ်းၸိုဝ်ႈၶွင်တူၼ်ႈမႆႉၵူႈတူၼ်ႈ သွၼ်ႁႂ်ႈမေႃႁွင်ႉၵႂၢမ်း လႄႈ ၶႆႈဢပုမ်ႇလွင်ႈသွၼ်ၸႂ် ႁႂ်ႈထွမ်ႇၼႂ်းၶမ်ႈၶိုၼ်း ယူႇၼႂ်းသုမ်ႉႁိူၼ်းၶႃး ဢၼ်မီးလွင်ႈသႅၼ်ဢုၼ်ႇၸႂ်။ လူၺ်ႈလွင်ႈတၢင်းႁၵ်ႉဢၼ်ၽိူၵ်ႇၸိုၼ်ႈၶၢဝ်သႂ် လႆႈမီးမႃးတီႈၵူၼ်းတင်းသွင်ဢၼ်မၼ်ႈၵႅၼ်ႇ မႁႃႇၼႃႇမ လႆႈလဵင်ႉလူၼၢင်းဢင်ႇပပႃႇလီႇ မိူၼ်ႁူဝ်ၸႂ်။ ၶဝ်ၶတ်းၸႂ်ၵႅတ်ႇၶႄၽေးတၢင်းၼွၵ်ႈ ဢမ်ႇၶႂ်ႈႁႂ်ႈလွင်ႈႁၢင်ႈလီၶွင်ၼၢင်းဢွၵ်ႇတၢင်းၼွၵ်ႈ ဢမ်ႇၶႂ်ႈႁႂ်ႈၽႂ်ႁူႉၸၵ်း လွင်ႈႁၢင်ႈလီၶွင်ၼၢင်း ယွၼ်ႉလိုၵ်ႉလိုၵ်ႉယဝ်ႉ ၶဝ်ငိၼ်းႁူႉၵူဝ် ပၵ်းပိူင်ဝၢၼ်ႈမိူင်း မိူၼ်ဢၼ်ယၢမ်ႈလႆႈငိၼ်းမႃး။ ပုၼ်ႈတႃႇၶဝ်ယဝ်ႉ တၢင်းသိူဝ်းဢၼ်လႆႈပႂ်ႉတူၺ်းလုၵ်ႈယိင်းၵေႃႉယႂ်ႇ လူၺ်ႈမီးလွင်ႈလွတ်ႈလႅဝ်းလႄႈ ဢမ်ႇႁူႉသင် ၼႂ်းဢွင်ႈၵွတ်ႇၶွင်သၽႃႇဝၼၼ်ႉ မီးၵႃႈၶၼ်လိူဝ်သေပိူၼ်ႈ ၵူႈၶၢဝ်းယၢမ်း ဢၼ်ၶဝ်ပႂ်ႉတူၺ်းလွင်ႈယုမ်ႉၶွင်ၼၢင်း ႁူဝ်ၸႂ်ၸၢႆးဢၼ်မီးဢႃႇယုယႂ်ႇၵေႃႈ ၸိုၼ်ႈသႂ်ၸွမ်းတၢင်းႁၵ်ႉဢၼ်ထူမ်ႈႁူဝ်။ လူၺ်ႈမိူဝ်ႈလဵဝ်ၵၼ် လွင်ႈၵူဝ်လဵၵ်ႉလဵၵ်ႉ တေတင်ႈၶိုၼ်ႈမႃးၼႂ်းၸႂ်ယူႇတႃႇသေႇ။ ၶဝ်ယွၼ်းသူးၽႃႇဝၼႃႇၵူႈဝၼ်း ယွၼ်းႁႂ်ႈၶၢဝ်းယၢမ်းၵတ်းယဵၼ်ၼႆႉ ယူႇမိူၼ်ၼႆၵႂႃႇတေႃႇၸူဝ်ႈ။ ယွၼ်းႁႂ်ႈၵမ်ႇၽႃႇဢၼ်လဵၵ်ႉလဵၵ်ႉၼႆႉ မီးၶဝ်လႄႈလုၵ်ႈသၢဝ် တေလွတ်ႈၽေးတီႈသၢႆတႃၵူၼ်းတၢင်းၼွၵ်ႈ။ ၶဝ်တေႁႄႉၽေးတၢင်းၼွၵ်ႈ ဢၼ်တေႁိမ်ဢဝ်ၵူႈလွင်ႈ ၼႂ်းၶၢဝ်းယၢမ်းၽႅပ်ႉတႃ။ ၵူၺ်းၶၢဝ်းယၢမ်းဢမ်ႇယၢမ်ႈၵိုတ်းပႂ်ႉၽႂ် မိူၼ်ၵၼ်တင်းလွင်ႈႁၢင်ႈလီၶွင်ၼၢင်း။ ၼၢင်းဢင်ႇပပႃႇလီႇ ဢၼ်တိုၵ်ႉတေၵေႃႉယႂ်ႇပဵၼ်သၢဝ် ၼႃႈတႃႁၢင်ႈလီၶွင်ၼၢင်း မိူၼ်ၼၢင်းၽီ မီးတႃလမ်မူၼ်း မီးသၢႆတႃမႅတ်ႉတႃႇ လႄႈ မီးၼိူဝ်ႉၼင်ၶၢဝ်သႂ် လွင်ႈႁဵတ်းသၢင်ႈလီဢၼ်ဢူၼ်ႈဢွၼ်ႇ ၽႂ်ႁၼ်ၵေႃႈ တေတူၺ်းပေႃးဢမ်ႇၽႅပ်ႉတႃ။ ထိုင်မႁႃႇၼႃႇမ တေၶတ်းၸႂ်တီႈသုတ်း တႃႇတေထိင်းသိမ်းလွင်ႈဢၼ်မီးၵႃႈၶၼ်လိူဝ်သေပိူၼ်ႈ ၼႂ်းၸၢတ်ႈပၢၼ်ၶွင်ၶဝ် ဝႆႉၼႂ်းသူၼ်မၢၵ်ႇမူင်ႈ။ ၵူၺ်းတၢင်းႁၢင်ႈလီတီႈသုတ်းၼၼ်ႉၵေႃႈ မိူၼ်ၼင်ႇသႅင်ၵၢင်ဝၼ်း တေဢမ်ႇမီးမွၵ်ႇၵုမ်ႈဢၼ်လႂ် တေမႃးႁႄႉဝႆႉလႆႈ။ ဝၼ်းၼိုင်ႈ ၼၢင်းလႆႈၵႂႃႇၸွမ်းပေႃႈ ဢၼ်ၵႂႃႇၶၢႆမၢၵ်ႇမူင်ႈ။ ၵူၼ်းဝၢၼ်ႈၸုမ်းၼိုင်ႈ လႆႈႁၼ်လွင်ႈႁၢင်ႈလီၶွင်ၼၢင်း ပဵၼ်ပွၵ်ႈဢွၼ်တၢင်းသုတ်း။ ၸုမ်းၶဝ်ပႃးၵၼ်တူၵ်းၸႂ် လႄႈ ၸုၵ်းတူၺ်း မိူၼ်ၼင်ႇဝႃႈ ပဵၼ်ၼၢင်းၽီၽၢၼ်ႇသေပႆမႃး။ တႄႇတီႈဝၼ်းၼၼ်ႉမႃး လွင်ႈႁၢင်ႈလီၶွင်လုၵ်ႈယိင်း လႄႈ သူၼ်မၢၵ်ႇမူင်ႈၵေႃႈ လႆႈၽႄႈၸွတ်ႇၵႂႃႇ။ ၵူၼ်းဝၢၼ်ႈလႆႈၶႆႈၼႄၵၼ်ပေႃးၸွတ်ႇ လႄႈ လိုၼ်းသုတ်း ၶၢဝ်ႇၼႆႉၵေႃႈ ဢွၵ်ႇၶၢဝ်းတၢင်းၵႂႃႇထိုင်တီႈမိူင်းၽိမ်းၶျၼူၵ်ႉ ဢၼ်ပဵၼ်ၸႂ်ၵၢင်မိူင်း ဢၼ်မီးဢမ်ႇၼၢတ်ႈ။ ၶၢဝ်ႇလိုဝ်းလင်ပေႃးၸွတ်ႇ မၢင်ၵေႃႉထႅင်ႈမီႇၵီႇဝႃႈ ၼၢင်းႁၢင်ႈလီလိူဝ်သေၼၢင်းၽီထႅင်ႈ။ မၢင်ၵေႃႉၵေႃႈလၢတ်ႈဝႃႈ သင်လႆႈႁၼ်ၼၢင်းၵေႃႈပဵၼ်ၵၢမ်ႇၵုသူဝ်ႇတႃႇ။ ၵူၺ်းပုၼ်ႈတႃႇမႁႃႇၼႃႇမႃႉယဝ်ႉ ၵူႈၶေႃႈၵႂၢမ်းဢၼ်ယုၵ်ႉယွင်ႈၵေႃႈ မိူၼ်ၵၼ်တင်းမိတ်ႈဢၼ်ထႅၵ်ႇတီႈႁူဝ်ၸႂ်ၶွင်ၶဝ်။ လွင်ႈၵူဝ်ဢၼ်ယၢမ်ႈပဵၼ်ငဝ်းဢွၼ်ႇဢွၼ်ႇ မိူဝ်ႈၼႆႉလႆႈယဵၼ်းပဵၼ်ၽေးဢၼ်ႁၢႆႉၼႂ်းၸႂ်။ ၵူင်းလေႃႉဢၼ်ၶဝ်ယၢမ်ႈယွၼ်းသူးႁႂ်ႈၵိုတ်းၼိမ် ဝၼ်းၼႆႉလႆႈတႄႇပၼ်ယဝ်ႉ လႄႈဢမ်ႇၸၢင်ႈၵိုတ်းလိုဝ်ႈလႆႈ။ ၶၢဝ်ႇလိုဝ်းလွင်ႈႁၢင်ႈလီၶွင်ၼၢင်းဢင်ႇပႃႉပႃႇလီႇ ဢမ်ႇလႆႈၵိုတ်းလိုဝ်ႈလွင်ႈဢုပ်ႇဢူဝ်းၶွင်ၵူၼ်းဝၢၼ်ႈၵူၺ်း။ ၵူၺ်းၶၢဝ်ႇၼႆႉလင်ၵႂႃႇထိုင်ႁူၽူႈပႂ်ႉသၽႃးၼႂ်းမိူင်း လႄႈၶုၼ်ႁေႃၶမ်း လႄႈၽူႈၵႅမ်မိူင်းလႅၼ်လိၼ်ၵူႈတီႈတီႈ။ ၵူၺ်းလိုၼ်းသုတ်း လွင်ႈဢၼ်မႁႃႇၼႃႇမႃႉၵူဝ်သေပိူၼ်ႈ လႆႈမႃးထိုင်ၼႂ်ၸဝ်ႉဝၼ်းၼိုင်ႈ ဢၼ်မီးၼႃႈၽႃႉမိုတ်းဝႆႉ လႆႈမီးၽူႈၵႅမ်မိူင်းဢႃႇယုယႂ်ႇ ၼုင်ႈသိူဝ်ႈၶူဝ်းတၢင်းၵၢၼ် မႃးၸုၵ်းယူႇတီႈၽၵ်းတူသုမ်ႉၶႃးၶွင်တူဝ်ၵဝ်ႇ လူၺ်ႈၽၢင်ႁၢင်ႈဢၼ်ဢူၼ်ႈဢွၼ်ႇ ၵူၺ်းထိင်းသိမ်းဝႆႉဢမ်ႇၼၢတ်ႈ ႁဵတ်းႁႂ်ႈႁူဝ်ၸႂ်ၸၢႆးမႁႃႇၼႃႇမႃႉ ဢၼ်ဢႃႇယုယႂ်ႇလႆႈတူၵ်းၵႂႃႇ လႄႈၽူႈၵႅမ်မိူင်းဢမ်ႇလၢတ်ႈသင် ၵူၺ်းယိုၼ်ႈပၼ်ၽိုၼ်လိၵ်ႈ ပၼ်မႁႃႇၼႃႇမႃႉ။ ၼႂ်းလိၵ်ႈၼၼ်ႉတႅမ်ႈဝႃႈ ၶဝ်တေလႆႈၵႂႃႇထူပ်းၽွင်းမိူင်းၼႂ်းသၽႃး။ တီႈတႄႉမၼ်းဢမ်ႇလၢတ်ႈလွင်ႈတၢင်း ၵူၺ်းတင်းသွင်ၽၢႆႇၵေႃႈႁူႉလီဝႃႈ ၵၢၼ်ႁွင်ႉထူပ်းပွၵ်ႈၼႆႉမီးယိူင်းမၢႆသင်။ ၼၢင်းဢင်ႇပႃႉပႃႇလီႇ ဢမ်ႇႁူႉသင် လႄႈလၵ်ႉတူၺ်းမႃးတီႈသူၼ်မၢၵ်ႇမူင်ႈ။ ၵူၺ်းမႁႃႇၼႃႇမႃႉ ႁဵတ်းလႆႈသူင်ႇလွင်ႈယုမ်ႉဢၼ်ၵပ်ႉၸႂ်ၼႂ်းၸၢတ်ႈပၢၼ်ပၼ် ပုၼ်ႈတႃႇတေထိင်းသိမ်းလွင်ႈဢၼ်ယႃႉမၢၵ်ႇႁူဝ်ၸႂ်လႅဝ်ၼၼ်ႉ။ ၶမ်ႈၶိုၼ်းၼၼ်ႉပူၼ်ႉၵႂႃႇလွႆးတႄႉတႄႉ။ ပုၼ်ႈတႃႇမႁႃႇၼႃႇမႃႉ မၼ်းပဵၼ်ၶမ်ႈၶိုၼ်းဢၼ်ပွႆႇပႅတ်ႈလွင်ႈၵတ်းယဵၼ် ဢၼ်ၶဝ်သၢင်ႈမႃးတင်းၸၢတ်ႈပၢၼ် လႄႈၶဝ်တူၺ်းၼႃႈလုၵ်ႈယိင်းဢၼ်တိုၵ်ႉၼွၼ်းလပ်းယူႇ။ ၼမ်ႉတႃၶွင်ၵေႃႉပဵၼ်ပေႃႈလႆႈဢၢပ်ႇၼႃႈႁဵဝ်ႇတူဝ်ၵဝ်ႇ။ ၶဝ်ႁူႉလီဝႃႈ ဝၼ်းမိူဝ်ႈၽုၵ်ႈ ၶဝ်တေလႆႈပႆၵႂႃႇၸူးၵၢမ်ႇၸႃႇတႃႇ လႄႈဢမ်ႇၼၢတ်ႈ ပုၼ်ႈတႃႇတေတေႃႇသူႈၵၼ်တင်းပၵ်းပိူင်ဢၼ်ႁၢႆႉႁႅင်း ဢၼ်တႅတ်ႈတတ်းၵၢမ်ႇၸႃႇတႃႇၶွင်ၵႅဝ်ႈတႃႁူဝ်ၸႂ်ၼိုင်ႈလဵဝ်ၶွင်ၶဝ်။ တီႈၼႂ်းသၽႃး မီးတင်းၽွင်းမိူင်းဢၼ်မီးဢႃႇယုယႂ်ႇ လႄႈတီႈၼၼ်ႈယဵၼ်ယဵၼ် လႄႈမီးလွင်ႈၵဵင်ၵူဝ်တင်းၼမ်။ မႁႃႇၼႃႇမႃႉ ၼုင်ႈတင်းသိူဝ်ႈၶူဝ်းႁဵတ်းၵၢၼ်ၵဝ်ႇၵဝ်ႇ ၸုၵ်းယူႇတီႈတၢင်းၼႃႈၽူႈၵူၼ်းဢၼ်လမ်ႇလွင်ႈ။ တူဝ်ၶွင်ၶဝ်တူၺ်းမိူၼ်လဵၵ်ႉလူင်းၵမ်းလဵဝ် မိူဝ်ႈတႅၵ်ႈၼိူင်းၵၼ်တင်းဢမ်ႇၼၢတ်ႈဢၼ်ၽႄႈဢွၵ်ႇမႃးတီႈၽူႈယႂ်ႇ။ ၽွင်းမိူင်းဢၼ်မီးဢမ်ႇၼၢတ်ႈယႂ်ႇ ဢၼ်ၼင်ႈယူႇတီႈသုင်။ ၽွင်းမိူင်းၼႂ်းသၽႃး လၢတ်ႈဢွၵ်ႇမႃးလူၺ်ႈၼမ်ႉသဵင်ဢၼ်ငၢႆႈငႅမ်ႈ လႄႈမီးဢမ်ႇၼၢတ်ႈ လၢတ်ႈၼႄမႁႃႇၼႃႇမႃႉဝႃႈ သၽႃးလႆႈႁူႉလွင်ႈတၢင်းႁၢင်ႈလီလုၵ်ႈယိင်းၶွင်ၶဝ် လႄႈတေလႆႈပဵၼ်ၸွမ်းပၵ်းပိူင်ဝၢၼ်ႈမိူင်းၽိမ်းၸၼူၵ်ႉ ဢၼ်လႆႈမၵ်းမၼ်ႈဝႆႉၵူႈလွင်ႈ။ မိူဝ်ႈတိူင်ႇၵၢဝ်ႇလၢတ်ႈယဝ်ႉ ၵမ်ႇၽႃႇတင်းမူတ်းၶွင်မႁႃႇၼႃႇမႃႉၵေႃႈလူႉလႅဝ် လႄႈမႁႃႇၼႃႇမႃႉၵေႃႈၶုပ်ႉလူင်းဝႆႉတီႈၼိူဝ်လိၼ် လႆႈၶုပ်ႉၶဝ်ႇသေယဵၼ်ယဵၼ် လူၺ်ႈမီးၼမ်ႉတႃဢၼ်လႆဢွၵ်ႇမႃး ဢမ်ႇၸၢင်ႈၵိုတ်းလိုဝ်ႈလႆႈ။ ၶဝ်လၢတ်ႈလူၺ်ႈၼမ်ႉသဵင်ဢၼ်သၼ်ႇ လုၵ်ႈၶွင်ၶႃႈၵူႈၸဝ်ႈ ပဵၼ်လုၵ်ႈဢွၼ်ႇယိင်းဢၼ်ၶမႃႇတႃႇၵေႃႉၼိုင်ႈ။ ၼၢင်းၵေႃႈယႂ်ႇမႃးၼႂ်းပႃႇလွႆ ဢမ်ႇယၢမ်ႈႁူႉၸၵ်းလွင်ႈယိင်ႈယႂ်ႇႁၢင်ႈလီ ႁိုဝ်ဢမ်ႇၼၢတ်ႈဢၼ်လႂ်သေဢၼ်။ ၶဝ်ပဵၼ်ၵႅဝ်ႈတႃႁူဝ်ၸႂ် ပဵၼ်ၸၢတ်ႈပၢၼ်တင်းၸၢတ်ႈပၢၼ်ၶွင်ၶႃႈၵူႈၸဝ်ႈ။ ၶဝ်ၵူမ်ႈၼႃႈ ယဝ်ႉဢဝ်ႁူဝ်ၸမ်ႈလိၼ် ယဝ်ႉလၢတ်ႈဝႃႈ ၶႅၼ်းတေႃႈမႅတ်ႉတႃႇပၼ်သေၵမ်း။ ၶႃႈၵူႈၸဝ်ႈ ယိၼ်းလီတႃႇတေၸုၼ်ႉလႆႈၵူႈလွင်ႈ ဢၼ်မီးၼႂ်းသူၼ်မၢၵ်ႇမူင်ႈၼၼ်ႉ ပႃးတင်းသုမ်ႉႁိူၼ်းတီႈၼွၼ်း ႁိုဝ်ဢသၢၵ်ႈၶွင်ၶႃႈၵူႈၸဝ်ႈ။ ယွၼ်းႁႂ်ႈၸဝ်ႈဝႆႉဢသၢၵ်ႈလႄႈ ပၼ်လွင်ႈလွတ်ႈလႅဝ်းလုၵ်ႈယိင်းၶွင်ၶႃႈၵူႈၸဝ်ႈ။ ယႃႇလႆႈဢဝ်ၼၢင်းၽၢတ်ႇ ဢွင်ႈဢူတ်းၶွင်ၵေႃႉပဵၼ်ပေႃႈသေၵမ်း။ သဵင်ႁွင်ႉႁႆႈၶဝ်ၵေႃႈ ပေႃးၸွတ်ႇလင်တင်းသၽႃးဢၼ်ယဵၼ်ဝႆႉ ပဵၼ်သဵင်ဢၼ်ၼႄဝႃႈ ႁူဝ်ၸႂ်ၵေႃႉပဵၼ်ပေႃႈတႅၵ်ႇယၢႆႈပွမ်မူတ်း။ ဢၼ်တိုၵ်ႉၶတ်းၸႂ်ၶဵင်ႇတႃႉတေႃႇသူႈၵၼ်တင်းပၵ်းပိူင်ဢၼ်ဢမ်ႇမီးႁူဝ်ၸႂ်ၵူၺ်း ဢၼ်တွပ်ႇၶိုၼ်းမႃးပဵၼ်လွင်ႈယဵၼ်ယဵၼ်လႄႈ သၢႆတႃဢၼ်ပဝ်ႇၶွင်ၽွင်းမိူင်းၼႂ်းသၽႃး ၵူၺ်းမီးလွင်ႈသဵင်ယဵၼ်ဢၼ်ပဵၼ်လွင်ႈၶုမ်းၵမ်ၼၼ်ႉၵူၺ်း။ မိူဝ်ႈၽွင်းမိူင်းသၽႃးတေလၢတ်ႈဝႃႈ လူၺ်ႈၼမ်ႉသဵင်ဢၼ်ငၢႆႈငႅမ်ႈ မိူၼ်ၼင်ႇတေႁၼ်ထိုင်ၵၢင်ၸႂ်လဵၵ်ႉၼွႆႉ မႁႃႇၼႃႇမႃႉ ႁဝ်းၶဝ်ႈၸႂ်ႁူဝ်ၸႂ်ၵေႃႉပဵၼ်ပေႃႈ ၵူၺ်းၼႃႇ ၼႃႈတီႈၶွင်ႁဝ်းပဵၼ်ၵၢၼ်ထိင်းသိမ်းပၵ်းပိူင်လႄႈလွင်ႈငမ်းယဵၼ်ၶွင်ဝၢၼ်ႈမိူင်း လႄႈၶဝ်သိုပ်ႇလၢတ်ႈၵႂႃႇဝႃႈ ၽိင်ႈထုင်းဢၼ်ၼႆႉ ထုၵ်ႇသၢင်ႈၶိုၼ်ႈမႃးလူၺ်ႈပူႇမွၼ်ႇၼၢႆးယႃႈၶွင်ႁဝ်း ပုၼ်ႈတႃႇတေၵႅတ်ႇၶႄဢမ်ႇႁႂ်ႈမီးတၢင်းႁၢင်ႈလီ ၼၢင်းယိင်းၵေႃႉလႂ်ၼၢင်းၼိုင်ႈ ယဵၼ်းပဵၼ်တီႈတႄႇပၢင်တိုၵ်း လႆႈမီးလိူတ်ႈတူၵ်းယၢင်ႇဢွၵ်ႇၼႆ ပဵၼ်ၵၢၼ်ၸုၼ်ႉပုၼ်ႈသုၼ်ႇတူဝ်ၶွင်ၵူၼ်းၵေႃႉလဵဝ် ပုၼ်ႈတႃႇလွင်ႈငမ်းယဵၼ်ၶွင်ၵူၼ်းတင်းၼမ်။ သၢႆတႃၽွင်းမိူင်းဢႃႇယုယႂ်ႇ ထိုင်တေဢီးလူ ၵူၺ်းဢမ်ႇၸၢင်ႈႁဵတ်းႁိုဝ် ယွၼ်ႉပဵၼ်ပုၼ်ႈၽွၼ်း။ လူၺ်ႈလွင်ႈၼႆႉ သၽႃးလႆႈမၵ်းမၼ်ႈၵႂၢမ်းလၢတ်ႈၼၼ်ႉ ပဵၼ်မိူၼ်သၢႆၽႃႉၽႃႇလူင်းမႃးတီႈၵၢင်ဢူၵ်းၶွင်မႁႃႇၼႃႇမႃႉ ၸွမ်ပၵ်းပိူင်ၶွင်မိူင်းၽိမ်းၶျၼူၵ်ႉ ၵေႃႉပဵၼ်ပေႃႈၼၢင်းဢင်ႇပႃႉပႃႇလီႇ ဢမ်ႇလႆႈပဵၼ်ၵူၼ်းမီးၵႃႈၶၼ်သုၼ်ႇတူဝ်ၶွင်ၸဝ်ႈၵႂႃႇထႅင်ႈ ၵူၺ်းတႃႇလဵဝ်ၼၢင်းလႆႈယဵၼ်းပဵၼ် ၵူၼ်းမီးၵႃႈၶၼ်တႃႇၽႅၼ်ႇလိၼ်ယဝ်ႉ ၼၢင်းတေလႆႈဢွၵ်ႇၶၢဝ်းတၢင်းၵႂႃႇတီႈမိူင်းယႂ်ႇ ပုၼ်ႈတႃႇတေႁပ်ႉၼႃႈတီႈၼၢင်းယိင်းဢၼ်ႁၢင်ႈလီလႄႈမီးသရေႇ။ ၵႂၢမ်းတႅတ်ႈတတ်းလိုၼ်းသုတ်းလႆႈဢွၵ်ႇမႃးယဝ်ႉ မၼ်းလင်ယူႇၼႂ်းႁူဝ်ၶွင်မႁႃႇၼႃႇမႃႉ လႄႈ မၼ်းပဵၼ်မိူၼ်သဵင်ႁိင်ႇဢၼ်ၸမ်တေတၢႆ တၢင်းမုင်ႈမွင်းလိုၼ်းသုတ်းလႆႈၸူမ်လူင်းၵႂႃႇ လိူဝ်သေလွင်ႈလပ်းသိင်ႇ ဢမ်ႇမီးတၢင်းမုင်ႈမွင်းသင်။ ၽၢင်ႁၢင်ႈၸၢႆးဢၼ်မီးဢႃႇယုယႂ်ႇ လႆႈလူမ်ႉလူင်းၵႂႃႇတီႈလွင်ႈဢမ်ႇမီးႁႅင်း လႄႈ ၶေႃႈၵႂၢမ်းဢွၼ်ႇဝၢၼ်ၶွင်ၶဝ် လႆႈႁၢႆၵႂႃႇၸွမ်းလူင်း။ ၵၢမ်ႇၸႃႇတႃႇ လႆႈတႅတ်ႈတတ်းလူၺ်ႈၼမ်ႉၼၵ်းၽိင်ႈထုင်း ဢၼ်ၶဝ်ဢမ်ႇၸၢင်ႈၶတ်းၶႂၢင်လႆႈ လႄႈ တေလႆႈႁဵတ်းၸွမ်း။ မႁႃႇၼႃႇမႃႉ လႆႈဢွၵ်ႇၶၢဝ်းတၢင်းပွၵ်ႈမိူဝ်းၶိုၼ်းတီႈသူၼ်မၢၵ်ႇမူင်ႈ လႄႈ ပႆမိူၼ်ၵူၼ်းဢမ်ႇမီးဝိၺိၺ်ႇ ၵူႈယၢင်ႈပႆ ငိၼ်းႁူႉမိူၼ်ၼၵ်း မိူၼ်မႅၵ်ႇလွႆဝႆႉတင်းလုၵ်ႈတီႈႁူဝ်မႃႇ။ ၵမ်ႇၽႃႇဢၼ်ယၢမ်ႈၸိုၼ်ႈသႂ် ဝၼ်းၼႆႉလႆႈယဵၼ်းပဵၼ်သီၶုၼ်ႇ။ သၢႆတႃၶွင်ၶဝ် တေမီးမိူၼ်လွင်ႈလူႉသုမ်းဝႆႉ။ ၶဝ်ႁၼ်ၼၢင်းဢင်ႇပႃႉပႃႇလီႇ ၸုၵ်းပႆလူၺ်ႈသၢႆတႃဢၼ်ဢမ်ႇမီးလွင်ႈမႆႈၸႂ်။ ၼၢင်းၼႅတ်ႈဢႅၼ်ႇၶဝ်ႈမႃးၵွတ်ႇၵေႃႉပဵၼ်ပေႃႈ ယဝ်ႉထၢမ်ဝႃႈ ပဵၼ်လွင်ႈသင်။ ၵူၺ်းၸၢႆးမႁႃႇၼႃႇမႃႉ ႁူဝ်ၸႂ်ဢၼ်တႅၵ်ႇယၢႆႈ ဢမ်ႇၸၢင်ႈလၢတ်ႈလွင်ႈတႄႉဢၼ်ႁၢႆႉၼၼ်ႉဢွၵ်ႇမႃးလႆႈ။ ၶဝ်တေမွၵ်ႇလုၵ်ႈဢၼ်ဢမ်ႇႁူႉသင်လႆႈၸိူင်ႉႁိုဝ် ဝႃႈၵၢမ်ႇၸႃႇတႃႇဢၼ်ပႂ်ႉၼၢင်းယူႇ ပဵၼ်ၽူႈယိင်းမႄႈမွၵ်ႇယႃႈ။ ပေႃးၼၼ် လူၺ်ႈတၢင်းႁၵ်ႉဢၼ်ယွမ်းလႆႈၵူႈလွင်ႈ ၶဝ်လႆႈလိူၵ်ႈတႃႇတေၵႅတ်ႇၶႄႁူဝ်ၸႂ်ၶွင်ၼၢင်းပဵၼ်ပွၵ်ႈလိုၼ်းသုတ်း လႄႈ ၶဝ်ၵွတ်ႇပေႃႈဝႆႉၵႅၼ်ႇၵႅၼ်ႇ ယဝ်ႉလၢတ်ႈလူၺ်ႈၼမ်ႉသဵင်ဢၼ်ၶတ်းၸႂ်တေၵဵပ်းလွင်ႈၸဵပ်းဝႆႉဝႃႈ လုၵ်ႈ ပေႃးၽူႈယႂ်ႇၵူၼ်းလူင်ၼႂ်းမိူင်း လႆႈႁၼ်လွင်ႈလီလႄႈလွင်ႈႁၢင်ႈလီၶွင်လုၵ်ႈ ၸုမ်းၶဝ်ၶႂ်ႈပၼ်တိုဝ်ႉတၢင်း လႄႈ သေႇလႄႇပၼ်လုၵ်ႈၵႂႃႇယူႇၼႂ်းဝၢင်းဢၼ်ယႂ်ႇ တီႈမိူင်းၽိမ်းၶျၼူၵ်ႉတီႈၼိုင်ႈ။ လုၵ်ႈတေလႆႈမီးၸၢတ်ႈပၢၼ်ဢၼ်လီလႄႈဢၼ်ၸၼ်ႉသုင်။ ၶဝ်တူၺ်းလိုၵ်ႉလိုၵ်ႉလူင်းၵႂႃႇၼႂ်းသၢႆတႃၶွင်ၼၢင်း ၼႆႉပဵၼ်ၵၢမ်ႇၸႃႇတႃႇၶွင်လုၵ်ႈဢင်ႇပႃႉပႃႇလီႇ လႄႈ ၶိုၼ်းၼႆႉပဵၼ်ၶိုၼ်းလိုၼ်းသုတ်းၶွင်သွင်ပေႃႈလုၵ်ႈ။ မႁႃႇၼႃႇမႃႉ လႆႈၸႂ်ႉၵူႈၶၢဝ်းယၢမ်းဢၼ်မီးၵႃႈၶၼ် ယူႇပၼ်ပုၼ်ႈတႃႇမၢႆတွင်းဢၼ်လီတီႈၼၢင်း။ ၶဝ်ဝီၶူၼ်ႁူဝ်ပၼ်ၼၢင်း ၶႆႈၼႄဢပုမ်ႇဢၼ်ၼၢင်းလႆႈၸႂ် ယဝ်ႉလၢတ်ႈပၼ်ၽွၼ်းႁႂ်ႈၼၢင်းၵႅၼ်ႇၶႅင် ယဝ်ႉမီးမႅတ်ႉတႃႇယူႇတႃႇသေႇ။ ယဝ်ႉမိူဝ်ႈၼၢင်းဢင်ႇပႃႉပႃႇလီႇ လႆႈၼွၼ်းလပ်းၵႂႃႇ လႆႈၽၼ်ထိုင်ၸၢတ်ႈပၢၼ်မိူဝ်းၼႃႈဢၼ်လီ ဢၼ်ပေႃႈၸၼ်ႁၢင်ႈဝႆႉပၼ်။ မႁႃႇၼႃႇမႃႉ ဢဝ်တူဝ်ၼင်ႈလူင်း တီႈလပ်းသိင်ႇၵေႃႉလဵဝ် ယွၼ်ႉလွင်ႈတႄႉလႆႈလူႉသုမ်း လွင်ႈၸဵပ်းသႅပ်ႇဢၼ်တေလႆႈလႅၼ် ၽၢင်ႁၢင်ႈၸၢတ်ႈပၢၼ် လုၵ်ႈယိင်းၸဝ်ႈၵဝ်ႇ လႆႈလူႉသုမ်းတဵမ်ႁူဝ်ၸႂ်ၶွင်ၶဝ် ယၢင်ႇၼၵ်းၼႃၼမ်လိူဝ် ဢၼ်ၸၢႆးဢႃႇယုယႂ်ႇၵေႃႉၼိုင်ႈ တေႁပ်ႉလႆႈ။ လႄႈၼႂ်းလွင်ႈယဵၼ်ၼၼ်ႉ ႁူဝ်ၸႂ်ဢၼ်တႅၵ်ႇယၢႆႈၶွင်မႁႃႇၼႃႇမၵေႃႈ လႆႈၵိုတ်းလူမ်းထူၺ်ႈၸႂ်လူၺ်ႈယဵၼ်ယဵၼ်။ ၶဝ်လႆႈၸုၼ်ႉလွင်ႈသုၼ်ႇတူဝ်လိုၼ်းသုတ်း ဢဝ်ၸၢတ်ႈပၢၼ်တူဝ်ၵဝ်ႇပူၼ်ႉ ပုၼ်ႈတႃႇတေဢမ်ႇလႆႈယဵၼ်ႉႁၼ်ၵႅဝ်ႈတႃႁူဝ်ၸႂ်ၶွင်ၶဝ် ၽၢတ်ႇၵႂႃႇတေႃႇၼႃႈတေႃႇတႃ။ ထိုင်မႃးယၢမ်းၼႂ်ၸဝ်ႉၶွင်ဝၼ်းမႂ်ႇ မႃးၽွမ်ႉၵၼ်တင်းလွင်ႈယဵၼ်ဢၼ်ၸႂ်ႁၢႆ ၼၢင်းဢၢင်ႇပႃႉပႃႇလီႇ တိုၼ်ႇၶိုၼ်ႈမႃးလူၺ်ႈဢမ်ႇႁၼ်ပေႃႈႁဵတ်းၽၵ်းၶဝ်ႈၼႂ်မိူၼ်ၵူႈဝၼ်း။ ၼၢင်းလႆႈပႆၸွမ်းႁႃ လႆႈထူပ်းတူဝ်တၢႆၶွင်ၶဝ် ၼင်ႈယဵၼ်ယူႇတီႈတၢင်ႇၼင်ႈဢၼ်ၶဝ်လႆႈၸႂ်။ လွင်ႈတႄႉဢၼ်ႁၢႆႉႁႅင်း လႆႈတုမ်ႉတိူဝ်ႉႁူဝ်ၸႂ်လုၵ်ႈဢွၼ်ႇယိင်းၵေႃႉၼိုင်ႈ။ ၼၢင်းလႆႈယဵၼ်းပဵၼ်လုၵ်ႈဢွၼ်ႇၽၢၼ်ပေႃႈမႄႈ ၼႂ်းယၢမ်းၶမ်ႈၶိုၼ်းလဵဝ် လႄႈၼမ်ႉတႃဢၼ်တူၵ်းပႆႇတၼ်းၽၢတ်ႇ လႄႈၸုမ်းၽွင်းမိူင်းၽိမ်းၶျၼူၵ်ႉၵေႃႈ ပႃးတင်းလေႃႉမႃႉဢၼ်ၶိုၵ်ႉၶႅမ်ႉ ၵေႃႈလႆႈဢွၵ်ႇၶၢဝ်းတၢင်းမႃးထိုင် ပုၼ်ႈတႃႇတေႁပ်ႉတူဝ်ၼၢင်းၵႂႃႇမိူဝ်းၸွမ်း။ ၸွမ်းၵႂၢမ်းသင်ႇ ၼၢင်းဢၢင်ႇပႃႉပႃႇလီႇ ၽူႈဢၼ်တိုၵ်ႉၵႂၢင် ႁွင်ႉႁႆႈမွင်ၸႂ် ႁဵတ်းသင်ဢမ်ႇထုၵ်ႇ လႄႈထုၵ်ႇဢဝ်တူဝ်ဢွၵ်ႇမႃးတီႈသုမ်ႉ။ သုမ်ႉပဵၼ်မိူၼ်ၵမ်ႇၽႃႇတင်းမူတ်းၶွင်ၼၢင်း။ ၼၢင်းဝၢႆႇတူၺ်းၶိုၼ်း သူၼ်မၢၵ်ႇမူင်ႈ ပဵၼ်ပွၵ်ႈလိုၼ်းသုတ်း။ ၽၢင်ႁၢင်ႈတူၼ်ႈမႆႉၵူႈတူၼ်ႈ ဢၼ်ပေႃႈၼၢင်းယၢမ်ႈသွၼ်ႁႂ်ႈႁူႉၸၵ်း၊ ၽၢင်ႁၢင်ႈလွင်ႈမၢႆတွင်း ဢၼ်မီးတၢင်းသိူဝ်း လႆႈၶဝ်ႈမႃးၼႂ်းၸိၵ်းမၢတ်ႈမၢႆတွင်း ပဵၼ်ၵၢၼ်သူင်ႇသင်ႇၵမ်ႇၽႃႇဢၼ်ၵဝ်ႇ ဢၼ်ၼၢင်းတေဢမ်ႇမီးတိုဝ်ႉတၢင်းတေလႆႈႁၼ်ၶိုၼ်းလႆႈထႅင်ႈ။ ၵၢၼ်ဢွၵ်ႇၶၢဝ်းတၢင်းၵႂႃႇတီႈမိူင်းယႂ်ႇၼၼ်ႉ ပဵၼ်ၵႂႃႇယဵၼ်ယဵၼ်။ ဢၢင်ႇပႃႉပႃႇလီႇ ၼင်ႈၼိမ်ယူႇၼႂ်းလေႃႉမႃႉယဵၼ်ယဵၼ် လႄႈလွင်ႈယဵၼ်လႆႈသုမ်ႇငမ်းႁူဝ်ၸႂ် ထိုင်တီႈဢမ်ႇငိၼ်းႁူႉတေႃႇလွင်ႈသင်။ ၼၢင်းၵေႃႈဢဝ်ၵႂၢမ်းလၢတ်ႈလိုၼ်းသုတ်းၶွင်ပေႃႈဝႃႈ ၼၢင်းတေလႆႈထူပ်းၸၢတ်ႈပၢၼ်ဢၼ်လီလိူဝ် ၵူၺ်းၵၢၼ်လႆႈလူႉသုမ်းပေႃႈလႄႈႁိူၼ်း ၼႂ်းၶၢဝ်းယၢမ်းလဵဝ်ၵၼ် ႁဵတ်းႁႂ်ႈၼၢင်းဢမ်ႇမီးႁႅင်းတူဝ်ႁႅင်းၸႂ်သင် လႄႈၼိုင်ႈဢွၵ်ႇၶၢဝ်းတၢင်း ၸမ်ထိုင်မိူင်းၽိမ်းၶျၼူၵ်ႉၵႃႈႁိုဝ် သဵင်ၵူၼ်းဢူၼ်ပၼ်းၵေႃႈယိင်ႈလင်ၵႃႈၼၼ်ႉ။ မၼ်းပိူင်ႈၵၼ်တင်းလွင်ႈၵတ်းယဵၼ်ၸႂ် တီႈၶွင်ၼၢင်း လႄႈတီႈသူၼ်ၶွင်ၼၢင်းဢၼ်ယၢမ်ႈယူႇမႃး ပိူင်ႈၵၼ်ၽႃႉလႄႈလိၼ်။ လိုၼ်းသုတ်း လေႃႉမႃႉလႆႈၽႅတ်ႈပူၼ်ႉၵႂႃႇ တီႈတူဝ်မိူင်းဢၼ်ဢူၼ်ပၼ်း လႄႈလႆႈၽႅဝ်ၵႂႃႇတီႈၼႂ်းၶွင်တူဝ်မိူင်းယႂ်ႇ။ သၢႆတႃၶွင်ၼၢင်းမိူၼ်ၶွၵ်ႈၼၢင်း ၼႆႉပဵၼ်တီႈသုတ်းသဵင်ႈၸၢတ်ႈပၢၼ်ယိင်းသၢဝ်ဢွၼ်ႇ ၵူၺ်းတေလႆႈမီးၸၢတ်ႈပၢၼ်မႂ်ႇ ဢၼ်ၼၢင်းဢမ်ႇလႆႈလိူၵ်ႈသေဢိတ်း။ ဢၢင်ႇပႃႉပႃႇလီႇ ထုၵ်ႇဢဝ်တူဝ်မႃးတီႈဝၢင်းႁေႃ ဢၼ်ႁၢင်ႈလီသေပိူၼ်ႈ ၼႂ်းမိူင်းၽိမ်းၶျၼူၵ်ႉ။ ယဝ်ႉတႃႇလဵဝ် တီႈယူႇမႂ်ႇၶွင်ၼၢင်းတီႈၼႆႈ ဢူၼ်ဢၢၼ်ဢူၼ်ပၼ်း ႁၢင်ႈၶိူင်ႈၶူဝ်းၵႃႈၶၼ်ယႂ်ႇသေ ဢၢႆႁွမ်ၵႃႈၶၼ်ယႂ်ႇ မီးၶိူင်ႈၶူဝ်းႁၢင်ႈၶိူင်ႈၵူႈလွင်ႈလွင်ႈ။ ၵူၼ်းၸႂ်ႉၵေႃႈ ၽွမ်ႉၵၼ်ၵႂႃႇႁပ်ႉၸႂ်ႉၼၢင်း လူၺ်ႈလွင်ႈဢူၼ်ႈၼွမ်းတီႈသုတ်း။ ပႃးတင်းၸၼ်ႉမႂ်ႇၶွင်ၼၢင်း ၼၢင်းယိင်းၶွင်ၽႅၼ်ႇလိၼ်ၸိုင်ႈမိူင်း ၸိုဝ်ႈသဵင်လႄႈ ၶူဝ်းၶွင်ငိုၼ်းၶမ်းတင်းမူတ်း ဢၼ်ၽူႈယိင်းၼႂ်းမိူင်းၼႆႉ မုင်ႈမွင်းၶႂ်ႈလႆႈ လႆႈထုၵ်ႇဢဝ်မႃးၵွင်ဝႆႉတီႈတိၼ်ၶွင်ၼၢင်း။ ၵူၺ်းပုၼ်ႈတႃႇၼၢင်းဢၢင်ႇပႃႉပႃႇလီႇယဝ်ႉ လွင်ႈမၢၵ်ႈမီးယိင်ႈယႂ်ႇၸိူဝ်းၼႆႉ ပဵၼ်မိူၼ်ၸိူၵ်ႈလဵၵ်းဢၼ်တူၺ်းဢမ်ႇႁၼ် လႄႈ ၶူဝ်းၶွင်ငိုၼ်းၶမ်းၵႅဝ်ႈသႅင်ၵူႈလွင်ႈ ၼၢင်းယိၼ်းႁူႉမိူၼ်မၢၵ်ႇႁိၼ်ဢၼ်ၼၵ်းဝႆႉ လႄႈ ဝၢင်းႁေႃဢၼ်ၵႂၢင်ႈယႂ်ႇ ၼၢင်းယိၼ်းႁူႉမိူၼ်ဢိုတ်းဢတ်းၵပ်ႉၵႅပ်ႈ။ မၼ်းမိူၼ်ၶွၵ်ႈၶမ်း ဢၼ်ၶင်ၼၢင်းဝႆႉ လႄႈ လွင်ႈလီၵူဝ်ၼၢင်း ဢၼ်လႆႈၶဝ်ႈၸႂ်တီႈသုတ်းဝႃႈ ၵႂၢမ်းလၢတ်ႈၶွင်ပေႃႈၶေႃႈလိုၼ်းသုတ်း မၼ်းပဵၼ်ၶေႃႈပၼ်ႁႅင်းလိုၼ်းသုတ်း ပုၼ်ႈတႃႇၵႅတ်ႇၶႄပၼ်ၼၢင်းလိုၼ်းသုတ်း။ ၼၢင်းဢမ်ႇလႆႈမႃးပဵၼ်ၶႅၵ်ႇၽူႈဢၼ်မီးၸၼ်ႉထၢတ်ႈ ၵူၺ်းထုၵ်ႇသူင်ႇမႃးပဵၼ်ၶူဝ်းၶွင်ၸိုင်ႈမိူင်းၶွင်ၽႅၼ်ႇလိၼ် ပဵၼ်လွင်ႈႁၢင်ႈလီ တေလႆႈပၼ်တၢင်းသိူဝ်းၽူႈမီးဢမ်းၼၢတ်ႈၶွင်ဝၢင်းႁေႃ ဢၼ်ၼႆႉ ဢမ်ႇလႆႈပဵၼ်မိူၼ်ႁိူၼ်း ၵူၺ်းပဵၼ်မိူၼ်ၶွၵ်ႈၶမ်းဢၼ်ၶင်ၼၢင်းဝႆႉ ဢမ်ႇႁႂ်ႈၵႂႃႇတၢင်းၼွၵ်ႈ။ ၽူႈၵူၼ်းတင်းၼမ် ပႃးၵၼ်ယုၵ်ႉယွင်ႈလွင်ႈႁၢင်ႈလီၶွင်ၼၢင်း။ ၵူၺ်းဢမ်ႇမီးၽူႈလႂ် တူၺ်းႁၼ်လွင်ႈမွင်ၸႂ်လႄႈ တၢင်းတုၵ်ႉၶ ဢၼ်သိမ်းဝႆႉယူႇ လိုၵ်ႉလိုၵ်ႉၶွင်ႁူဝ်ၸႂ်ၼၢင်း။ ၶၢဝ်းယၢမ်းလႅၵ်ႈလၢႆႈ လုၵ်ႈဢွၼ်ႇယိင်း ဢၼ်မီးလွင်ႈၶီငဝ်မွင်ၸႂ် လႆႈႁဵတ်းပုၼ်ႈၽွၼ်းၼႃႈတီႈ ပဵၼ်ယိင်းႁၢင်ႈလီၶွင်ၸိုင်ႈမိူင်းၽႅၼ်ႇလိၼ် တဵမ်ထူၼ်ႈ။ တၢင်းႁၢင်ႈလီလႄႈ ပိင်ႇၺႃႇၶွင်ၼၢင်းဢမ်ႇပႃႇပႃႇလီႇ ၽႄႈၸွတ်ႇၵႂႃႇၵူႈတီႈ။ ၸိုဝ်ႈၶွင်ၼၢင်း ပဵၼ်တီႈႁူႉၸၵ်းၶွင်ၸဝ်ႈၸၢႆး မႁႃႇသထေး လႄႈ ၽူႈမီးဢမ်ႇၼၢတ်ႈၵူႈတီႈ လႄႈ ၵူႈၵေႃႉ ပႃးၵၼ်ဢွၵ်ႇၶၢဝ်းတၢင်းမႃးတီႈမိူင်းၽိမ်ႇၸၼူၵ်ႉ ယွမ်းၸၢႆႇငိုၼ်းတင်းၼမ် ပုၼ်ႈတႃႇတေလႆႈလၢတ်ႈတေႃႇလႄႈ လႆႈတူၺ်းတၢင်းၵႃႈဢူၼ်ႈဢွၼ်ႇၶွင်ၼၢင်းသေပုၵ်ႈၼိုင်ႈ။ ဢမ်ႇပႃႇပႃႇလီႇ ႁဵတ်းၸွမ်းပုၼ်ႈၽွၼ်းၼၢင်း ဢမ်ႇမီးတီႈၼႄးသင်။ ၼၢင်းႁပ်ႉတွၼ်ႈၶႅၵ်ႇ လူၺ်ႈလွင်ႈယုမ်ႉ ဢၼ်ႁၢင်ႈလီလႄႈ လၵ်းလႅမ်လႅတ်းသႅဝ်း လႄႈ ႁႂ်ႈတိုင်ႈလႆႈလီတႄႉ။ ၼၢင်းပဵၼ်ၽၢင်ႁၢင်ႈဢၼ်ၵတ်းယဵၼ် ဢၼ်ၵူၼ်းၵူႈၵေႃႉမုင်ႈမွင်း။ ၵူၺ်းတင်းမူတ်းၼၼ်ႉ ပဵၼ်ၵၢၼ်ႁဵတ်းၼႄပုၼ်ႈၽွၼ်း ဢၼ်တဵမ်ထူၼ်ႈၼၼ်ႉၵူၺ်း။ ၽၢႆႇလင်လွင်ႈယုမ်ႉ သၢႆတႃဢၼ်မွင်ၸႂ် ႁူဝ်ၸႂ်ၶွင်ၼၢင်း ဢမ်ႇယၢမ်ႈယိၼ်းၸူမ်းၸွမ်း ၶူဝ်းၶွင်ငိုၼ်းၶမ်းဢၼ်လႂ်။ ၼၢင်းပဵၼ်ၽူႈတူၺ်းငဝ်းလၢႆးယဵၼ်ယဵၼ် ဢၼ်ပႂ်ႉတူၺ်း ၸိူင်းယႂ်ႇၵီႇလေႇတၼ်ႇႁႃႇ လႄႈ လွင်ႈမဝ်းၵွင်ၶွင်ၵူၼ်းၸၢႆး။ ၼၢင်းလႆႈႁၼ်လွင်ႈမႆႈ လႄႈ လွင်ႈၶီၶွႆ လႄႈ တၢင်းသိူဝ်းၶွင်ၵူၼ်းၸၢႆးတင်းလၢႆ လႄႈ လွင်ႈၸိူဝ်းၼႆႉ လႆႈပဵၼ်တွၼ်ႈသွၼ်ၸႂ် ႁႂ်ႈၼၢင်းၶဝ်ႈၸႂ်ထိုင်လွင်ႈပဝ်ႇ ၶွင်ၸၢတ်ႈပၢၼ်ဢၼ်ၵႂၢင်မဝ်းၸွမ်းၽၢႆႇၼွၵ်ႈ။ ထိုင်တေထုၵ်ႇလွမ်ႉႁွပ်ႈၶူဝ်းၶွင်ငိုၼ်းၶမ်းတင်းၼမ် ၵူၺ်းၼၢင်းဢမ်ႇပႃႇပႃႇလီႇ ယိၼ်းႁူႉမွင်ၸႂ်လိူဝ်သေ ယူႇၼႂ်းသုမ်ႉႁိူၼ်းၶႃး ၼႂ်းပႃႇလွႆၼၼ်ႉထႅင်ႈ။ လွင်ႈမၢၵ်ႈမီးဢၼ်ယိုၼ်ႈပၼ် ပဵၼ်လွင်ႈမၢၵ်ႈမီးဢၼ်ၸွမ်ပွမ် ဢမ်ႇၸၢင်ႈထႅင်ႈပၼ်လွင်ႈပဝ်ႇၼႂ်းဝိၺိၺ်ႇၶွင်ၼၢင်းလႆႈ။ ၼႂ်းၵႄႈၵၢင် ဢၼ်တဵမ်ၵႂႃႇၸွမ်းလူၺ်ႈ ၵၢၼ်ၵႃႉၶၢႆ ၵၢၼ်မိူင်း လႄႈ တၢင်းၵျေႃႇမူၼ်ႈ လႆႈမီးၶေႃႈထၢမ်ၶိုၼ်ႈမႃးၼႂ်းႁူဝ်ယူႇတႃႇသေႇ။ ၼၼ်ႉၵေႃႈပဵၼ်လွင်ႈပုတ်ႉထၸဝ်ႈ ဢၼ်ယိင်ႈယႂ်ႇ လႆႈၸုၼ်ႉပႅတ်ႈဝၢၼ်ႈမိူင်း ၶူဝ်းၶွင်ငိုၼ်းၶမ်း။ ၼၢင်းဢမ်ႇပႃႇပႃႇလီႇ လႆႈငိၼ်းၶႅၵ်ႇၶွင်ၼၢင်းလၢတ်ႈထိုင်ၸဝ်ႈ ဢၼ်ပိူင်ႈၵၼ် မၢင်ၵေႃႉလၢတ်ႈမိူၼ်ပွင်ႇလႅင်း မီးၸႂ်သတ်ႉထႃႇ၊ မၢင်ၵေႃႉလၢတ်ႈမိူၼ်ဢမ်ႇယုမ်ႇ။ ၵူၺ်းၵူႈၵေႃႉယွမ်းႁပ်ႉလွင်ႈၵႅၼ်ႇၶႅင် လႄႈ မီးပိင်ႇၺႃႇၶွင်ၸဝ်ႈ ဢၼ်ဢမ်ႇမီးတီႈသုတ်းသဵင်ႈ။ ၼၢင်းလႆႈငိၼ်းၸုမ်းၶဝ်လၢတ်ႈထိုင် ၵႂၢမ်းသွၼ်ဢၼ်ဢမ်ႇယၢမ်ႈလႆႈငိၼ်းတီႈလႂ်မႃးဢွၼ်တၢင်း လွင်ႈၶွင်ဢရိယသၢၵ်ႈ 10၊ လွင်ႈတေ လွင်ႈတႄႉ လွင်ႈတၢင်းတုၵ်ႉၶ လႄႈ လွင်ႈတၢင်းဢၼ်ႁဵတ်းႁႂ်ႈမီးလွင်ႈတုၵ်ႉၶ လႄႈ ၵၢၼ်မွတ်ႇတၢင်းတုၵ်ႉၶ ယဝ်ႉသဵၼ်ႈတၢင်းဢၼ်တေၵႂႃႇၸူးလွင်ႈမွတ်ႇတၢင်းတုၵ်ႉၶ။ ၵႂၢမ်းသွၼ်ၸိူဝ်းၼႆႉ တိုၵ်ႉလင်ယူႇတီႈၼႂ်းႁူၶွင်ၼၢင်းတႄႉတႄႉဝႃႈဝႃႈ။ ယွၼ်ႉတၢင်းၸၢတ်ႈပၢၼ်ၶွင်ၼၢင်း မီးတၢင်းတုၵ်ႉဢၼ်သိမ်းဝႆႉယူႇတၢင်းၼႂ်း ၽၢႆႇၼွၵ်ႈဢၼ်တူၺ်းႁၢင်ႈလီ။ တၢင်းဝူၼ်ႉဢၼ်ဝႃႈတၢင်းတုၵ်ႉၶ ဢမ်ႇၸႂ်ႈၵမ်ႇၸတႃႇ ဢၼ်တေလႆႈယွမ်းႁပ်ႉ ၵူၺ်းပဵၼ်လွင်ႈဢၼ်ႁဝ်းၶဝ်ႈၸႂ်လႆႈ ယဝ်ႉၶၢမ်ႈပူၼ်ႉၵႂႃႇလႆႈ။ လွင်ႈၼႆႉလႆႈလႅင်းမႃးတီႈၼႂ်းႁူၶွင်ၼၢင်း ပဵၼ်ပွၵ်ႈဢွၼ်တၢင်းသုတ်း။ ၼၢင်းလႆႈတင်ႈၸႂ်ထွမ်ႇၼမ်ၶိုၼ်ႈ ၵဵပ်းဢဝ်ပိင်ႇၺႃႇတီႈၵူၼ်းဢၼ်ဢုပ်ႇၵၼ် ၵႂၢမ်းဢၼ်ဝႃႈ ဢၼိၸ်ႉၸင်ႇ တုၵ်ႉၶ ဢၼတ်ႉတ လႆႈၶဝ်ႈၼႂ်းၸႂ်ၼၢင်းမႃးလွႆးလွႆး။ ၸိုဝ်ႈၶွင်ပုတ်ႉထၸဝ်ႈ လႆႈပဵၼ်မိၵ်ႈမၢႆလွင်ႈဢၼ်တေပဵၼ်ၵႂႃႇလႆႈ မီးၸၢတ်ႈပၢၼ်ဢၼ်လႅၵ်ႈလၢႆႈ ပဵၼ်ၽၵ်းတူတၢင်းဢွၵ်ႇ ၶွၵ်ႈၶမ်းဢၼ်ၶင်ဝႆႉယူႇ။ ၵႂၢမ်းသွၼ်ၶွင်ၽြႃးပဵၼ်ၸဝ်ႈ လႆႈပဵၼ်ယႃႈၼမ်ႉၸိုမ်းသႅင် ဢၼ်လၢင်ႉလွင်ႈမႆႈၼႂ်းၸႂ်ဢမ်ႇပႃႇပႃႇလီႇ။ ၼႂ်းၶမ်ႈၶိုၼ်းယဵၼ် ဝၢႆးသေၶႅၵ်ႇၵေႃႉလိုၼ်းသုတ်းပူၼ်ႉၵႂႃႇယဝ်ႉ ၼၢင်းတေၶတ်းၸႂ်ၸႂ်ႉၶၢဝ်းယၢမ်းယူႇၵေႃႉလဵဝ် ၶုၵ်းၶူၼ်ႉဝူၼ်ႉထိုင်လွင်ႈဢၼ်လႆႈငိၼ်းလႆႈထွမ်ႇ။ ၼၢင်းလႆႈတူၺ်းၵွင်ႈငဝ်းတူဝ်ၵဝ်ႇၵမ်းၼိုင်ႈသေ ဝူၼ်ႉလႆႈ တၢင်းႁၢင်ႈလီၶွင်ၼၢင်းဢၼ်ၵူၼ်းၵႂၢင်ၼၼ်ႉ မၼ်းဢမ်ႇမၼ်ႈၵိုမ်းသင်။ ပေႃးဝၼ်းၼိုင်ႈ မၼ်းတေႁူင်ႈႁၢႆၵႂႃႇၸွမ်းၶၢဝ်းယၢမ်း မိူၼ်ၵၼ်တင်းၵူႈလွင်ႈ။ တၢင်းဝူၼ်ႉၵူၼ်းဢၼ်ဢမ်ႇမၼ်ႈၵိုမ်းၼႆႉ ဢမ်ႇလႆႈႁႂ်ႈၼၢင်း မွင်ၸႂ်ၶီငဝ် ၵူၺ်းႁဵတ်းႁႂ်ႈၼၢင်းယိင်းႁူႉမိူၼ်လွတ်ႈလႅဝ်း ၼႃႈလီဢၢမ်း ၼၢင်းလႆႈတူၺ်း တၢင်းတုၵ်ႉၶ ဢၼ်မီးၼႂ်းၸၢတ်ႈပၢၼ်တူဝ်ၵဝ်ႇ ယဝ်ႉၵူၺ်းဢမ်ႇၵႃး လႆႈႁၼ်ပႃး တၢင်းတုၵ်ႉၶ ဢၼ်မီးၼႂ်းတႃၶွင်မႁႃႇသထေး ဢၼ်မႃးႁႃၼၢင်း ၽူႈမဝ်းၵႂၢင်တၢင်းသိူဝ်း ယဝ်ႉဢမ်ႇယၢမ်ႈတဵမ်ဢိမ်ႇဢၼ်တႄႉမၼ်း။ ၼၢင်းၶဝ်ႈၸႂ်ယဝ်ႉဝႃႈ ၵူႈၵေႃႉၵေႃႈတူၵ်းယူႇၼႂ်းၵွင်တုၵ်ႉမိူၼ်ၵၼ် လႄႈၼႂ်းလွင်ႈၶဝ်ႈၸႂ် ၼႂ်းသၢႆႁိူဝ်ႈလႅင်းဢၼ်မီးတၢင်းမုင်ႈမွင်းၵေႃႈလႆႈပိူင်းမႃး ၼႂ်းၸႂ်ၶွင်ၼၢင်း ပဵၼ်ပွၵ်ႈဢွၼ်တၢင်းသုတ်း ဝၢႆးသေလႆႈသုမ်းၵေႃႉပဵၼ်ပေႃႈၵႂႃႇ။ တၢင်းမုင်ႈမွင်းဢၼ်မီးၼႂ်းၸၢတ်ႈပၢၼ်လႆႈပိူင်းမႃး တၢင်းမုင်ႈမွင်းဢၼ်တေလႆႈဢွၵ်ႇပူၼ်ႉလွင်ႈလွတ်ႈလႅဝ်း လွင်ႈမွင်ၸႂ်ၵေႃႈမီးမႃး။ လွင်ႈၶီငဝ်ပဵၼ်ၵႂႃႇလႆႈၶွင်ၵၢၼ်မီးယူႇ ၸႂ်တေမီးလွင်ႈယဵၼ်လႄႈလွတ်ႈလႅဝ်းလႆႈ ပုၵ်းတၢင်းမုင်ႈမွင်းဢၼ်မီးယူႇၼႂ်းၸႂ်ၶွင်ၼၢင်းၼၼ်ႉ ပဵၼ်လွင်ႈမုင်ႈမွင်းၼႂ်းထမ်ႇမ ဢၼ်ၶႂ်ႈထူပ်းသဵၼ်ႈတၢင်းပူၼ်ႉတုၵ်ႉၶဢၼ်တႄႉမၼ်း။ ဢမ်ႇႁိုင်သင် ၶၢဝ်ႇၼၢင်းယိင်းလီၵေႃႈ လႆႈၽႄႈၸွတ်ႇၵႂႃႇၼႂ်းမိူင်းၽိမ်းၸၼူၵ်ႉဝႃႈ ၽြႃးပဵၼ်ၸဝ်ႈပုတ်ႉထ တေၽွမ်ႉၵၼ်တင်းၸဝ်ႈရႁၢၼ်း တေၵျေႃႉမႃးယဝ်ႉ တေလိုဝ်ႈတီႈသူၼ်မၢၵ်ႇမူင်ႈၼွၵ်ႈမိူင်း။ မိူဝ်ႈၶၢဝ်ႇၼႆႉမႃးထိုင်ႁူၶွင်ဢၢင်ႇပႃႉပႃႇလီႇ ႁူဝ်ၸႂ်ၼၢင်းၵေႃႈတဵၼ်ႈ။ ၼႆႉပဵၼ်တၢင်းမုင်ႈမွင်း ပဵၼ်တိုဝ်ႉတၢင်းဢၼ်ၼၢင်းမွင်းပႂ်ႉမႃးတႃႇသေႇ။ ၼႆႉပဵၼ်ၶၢဝ်းယၢမ်းဢၼ်တေလႆႈထူပ်းသၢႆႁိူဝ်ႈလႅင်း ၼႄတၢင်းၼႂ်းၸၢတ်ႈပၢၼ်။ ၵူၺ်းမိူဝ်ႈလဵဝ်ၵၼ် လွင်ႈၵႂၢင်လႄႈလွင်ႈၵူဝ်ၵေႃႈ လႆႈသုမ်ႇငမ်းၸႂ်ၶွင်ၼၢင်း။ ယွၼ်ႉၼၢင်းႁူႉလီ ၸၼ်ႉထၢတ်ႈၶွင်ၼၢင်း ၼႂ်းၵမ်ႇၽႃႇ ၼၢင်းပဵၼ်ၼၢင်းႁၢင်ႈလီၶွင်ၸိုင်ႈမိူင်းၽႅၼ်ႇလိၼ် ၼႂ်းသၢႆတႃၶွင်ၵူၼ်းတင်းမိူင်း ပႃးတင်းၽူႈဢၼ်မီးထမ်ႇမဢၼ်လီငၢမ်း။ ၼၢင်းပဵၼ်ၽူႈယိင်း ပဵၼ်မေႃႇၵိူတ်ႇၵၢၼ်တၼ်ႇႁႃႇ သင်ၼၢင်းၵႂႃႇထူပ်းၽြႃးပဵၼ်ၸဝ်ႈ တေလႆႈထုၵ်ႇလွင်ႈယဵပ်ႇလူၺ်ႈသၢႆတႃထၢင်ႇလဵၵ်ႉ။ ယဝ်ႉၵႂၢမ်းဢၼ်ထၢင်ႇလဵၵ်ႉဝႃႈႁၢႆႉၵမ်းလဵဝ် ၼၢင်းၵူဝ်တႄႉတႄႉဝႃႈ တေထုၵ်ႇဢမ်ႇယွမ်းႁပ်ႉ တေထုၵ်ႇလိုပ်ႈႁေႃႈ တီႈဢၼ်ၽိူၵ်ႇၸိုၼ်ႈၶၢဝ်သႂ်ၼၼ်ႉ။ ၵူၺ်းၵႃႈ မိူဝ်ႈၼၢင်းတူၺ်းၶိုၼ်းႁၼ် ၸၢတ်ႈပၢၼ်ဢၼ်ပဝ်ႇၶွင်တူဝ်ၵဝ်ႇဝႆႉ လွင်ႈမီးၸႂ်မႅတ်ႉတႃႇၽြႃးပဵၼ်ၸဝ်ႈ ဢၼ်မီးတေႃႇသတ်းၵူၼ်းလူၺ်ႈ ဢမ်ႇၸႅၵ်ႇၽေၸၼ်ႉထၢတ်ႈ တၢင်းမုင်ႈမွင်းၼႂ်းၸႂ်ၼၢင်းၵေႃႈ ဢဝ်ပေႉလွင်ႈၵူဝ်တင်းမူတ်း။ ၼၢင်းတႅတ်ႈတတ်းသဵၼ်ႈၸႂ်ၵေႃႉလဵဝ်ဝႃႈ ၼၢင်းတေၵႂႃႇ ၼၢင်းတေယွမ်းထူပ်းလွင်ႈတႅတ်ႈတတ်းသဵင်ႁူဝ်ၸႂ်ၶွင်ၵူၼ်းၼႂ်းလူၵ်ႈၽၢႆႇၼွၵ်ႈ ပုၼ်ႈတႃႇတေလႅၵ်ႈတိုဝ်ႉတၢင်းပွၵ်ႈလဵဝ်ၼႂ်းၸၢတ်ႈပၢၼ်ဢၼ်တေလႆႈထူပ်း သဵၼ်ႈတၢင်းတႃႇတေပူၼ်ႉလွတ်ႈ။ ဢၢင်းဢၢင်ႇပႃႉပႃႇလီႇ ၸွင်ႇသင်ႇႁႂ်ႈႁၢင်ႈႁႅၼ်းလေႃႉမႃႉ ဢၼ်လီတီႈသုတ်း လႄႈႁၢင်ႈၶိူင်ႈၶူဝ်းဢၼ်ၶႅမ်ႉလႅတ်ႈလႄႈငၢႆႈတီႈသုတ်း ယဝ်ႉမုင်ႈၼႃႈဢွၵ်ႇၶွၵ်ႈၶမ်းၶွင်ၼၢင်း ပဵၼ်ပွၵ်ႈဢွၼ်တၢင်းသုတ်း လူၺ်ႈႁူဝ်ၸႂ်ဢၼ်မီးသတ်ႉထႃႇ လႄႈလွင်ႈၶတ်းၸႂ်ဢၼ်မၼ်ႈၵိုမ်း။ မိူဝ်ႈလေႃႉမႃႉၶွင်ၼၢင်းဢၢင်ႇပႃႉပႃႇလီႇ လႆႈဢွၵ်ႇၶၢဝ်းတၢင်းမႃးထိုင်တီႈသူၼ်မၢၵ်ႇမူင်ႈ ဢၼ်ယဵၼ်ပဵၼ်တီႈလိုဝ်ႈၽြႃးပဵၼ်ၸဝ်ႈ ဢၢႆၶွင်လွင်ႈငမ်းယဵၼ်လႄႈလွင်ႈငၢႆႈၵေႃႈမႃးယူႇတီႈတူဝ်ၵဝ်ႇၼၢင်း ႁဵတ်းႁႂ်ႈၼႂ်းႁူဝ်ၼၢင်းဝူၼ်ႉထိုင်ႁိူၼ်းမိူဝ်ႈၵေႃႉလဵၵ်ႉ လႄႈမိူဝ်ႈလဵဝ်ၵၼ်တင်း ၼၢင်းယၢင်ႈလူင်းမႃးတီႈလေႃႉမႃႉ ၽၢင်ႁၢင်ႈဢၼ်ႁၢင်ႈလီလႄႈၸၼ်ႉထၢတ်ႈဢၼ်ပဵၼ်တီႈႁူႉၸၵ်းၵေႃႈ လႆႈၸုင်ၸၼ်သၢႆတႃၶွင်ၽူႈၵူၼ်း ၸိူဝ်းၼၼ်ႉ သဵင်သူပ်းသႅပ်ႇလႄႈသၢႆတႃ ဢၼ်တဵမ်ၵႂႃႇၸွမ်းၶေႃႈၵႂၢမ်းတႅတ်ႈတတ်းထၢင်ႇလဵၵ်ႉၵေႃႈ ပဵၼ်မႃးၵမ်းလဵဝ် မိူၼ်ၼင်ႇဢၼ်ၼၢင်းလၢမ်းၶၢတ်ႈဝႆႉ။ ၵူၺ်းၸူဝ်ႈၵႅပ်ႉၼၼ်ႉ ဢၢင်ႇပႃႉပႃႇလီႇ ဢမ်ႇလႆႈသူၼ်ၸႂ်လွင်ႈတၢင်းၼွၵ်ႈၵႂႃႇထႅင်ႈ။ ႁူဝ်ၸႂ်ၶွင်ၼၢင်းမုင်ႈၼႃႈၵႂႃႇတၢင်းၼႃႈ ယိူင်းမၢႆဢၼ်လဵဝ် ၼၢင်းပႆၽႅတ်ႈ ၸုမ်းၵူၼ်းၶဝ်ႈၵႂႃႇ လူၺ်ႈမီးလွင်ႈငႄႈငႄႈလႄႈပႃးတင်းလွင်ႈႁၢင်ႈလီ ထိုင်တီႈလႆႈမႃးၸုၵ်းယူႇတၢင်းၼႃႈၽြႃးပဵၼ်ၸဝ်ႈ ယူႇတႂ်ႈတူၼ်ႈမႆႉယႂ်ႇ လူၺ်ႈလွင်ႈမႅတ်ႉတႃႇၽြႃးပဵၼ်ၸဝ်ႈ မီးသၢႆႁိူဝ်ႈလႅင်း လႄႈမီးလွင်ႈၵတ်းယဵၼ်တဵမ်ထူၼ်ႈ ဢၼ်ႁဵတ်းႁႂ်ႈၵူႈလွင်ႈႁိမ်းႁွမ်းၵိုတ်းၼိမ်ဝႆႉ။ ၽြႃးပဵၼ်ၸဝ်ႈလႆႈတူၺ်းမႃးတီႈၼၢင်းဢၢင်ႇပႃႉပႃႇလီႇ ၼၢင်းဢၢင်ႇပႃႉပႃႇလီႇ ႁၢင်ႈႁႅၼ်းၸႂ် ၽွမ်ႉၵၢၼ်ထၢင်ႇလဵၵ်ႉလႄႈတဵၵ်းတဵင်။ ၵူၺ်းလွင်ႈဢၼ်ၼၢင်းလႆႈႁပ်ႉ ဢမ်ႇၸႂ်ႈသဵင်ဢၼ်ထၢင်ႇလဵၵ်ႉ ၵူၺ်းပဵၼ်သဵင်ဢၼ်မီးၸႂ်ၵရုၼႃႇ ဢၼ်ဢမ်ႇမီးတီႈတႅၵ်ႈၼိူင်းလႆႈ။ ပဵၼ်လွင်ႈၶဝ်ႈဢူၵ်းၶဝ်ႈၸႂ် ဢၼ်လိုၵ်ႉသိုင်ႉ ဢၼ်တူၺ်းၶၢမ်ႈပူၼ်ႉ ၽၢင်ႁၢင်ႈၽၢႆႇၼွၵ်ႈ ၶွင်ယိင်းၼၢင်းႁၢင်ႈလီ ၶွင်ၸိုင်ႈမိူင်း ဢၼ်တူၺ်းႁၼ်လႆႈထိုင်ၼႂ်းၸႂ်လႄႈဝိၺိၺ်ႇ ဢၼ်ယၢမ်ႈလႆႈၸဵပ်းၶွင်ၼၢင်း ၼႂ်းမိူဝ်ႈၼၼ်ႉ။ ၵူၺ်းတၢင်းတုၵ်ႉၶ ဢၼ်ၼၢင်းၵေႃႇၶိုၼ်ႈမႃး တင်းၸၢတ်ႈပၢၼ်ၵေႃႈ လႆႈလူႉလႅဝ် လွင်ႈငိၼ်းႁူႉ ဢၼ်လွတ်ႈလႅဝ်းလႄႈ လႆႈႁပ်ႉၵၢၼ်ယွမ်းႁပ်ႉ ဢၼ်ဢမ်ႇမီးၶေႃႈမၵ်းမၼ်ႈ လႆႈလူၼ်ႉၶဝ်ႈမႃးၼႂ်းႁူဝ်ၸႂ် ပဵၼ်ပွၵ်ႈဢွၼ်တၢင်းသုတ်း။ ဢၢင်ႇပႃႉပႃႇလီႇ ၶုၵ်ႉၶဝ်ႇၼင်ႈလူင်း တီႈတိၼ်ၽြႃးပဵၼ်ၸဝ်ႈ။ ၼမ်ႉတႃဢၼ်လႆဢွၵ်ႇမႃး ပွၵ်ႈၼႆႉ ဢမ်ႇၸႂ်ႈၼမ်ႉတႃဢၼ်မွင်ၸႂ်ၵႂႃႇထႅင်ႈ ၵူၺ်းပဵၼ်ၼမ်ႉတႃဢၼ်ယိၼ်းလီ ဢၼ်လႆႈတီႈပိုင်ႈဢိင် ဢၼ်သုင်တီႈသုတ်း။ ယဝ်ႉလိုၼ်းသုတ်း ဝၢႆးသေ ဢၢင်ႇပႃႉပႃႇလီႇ လႆႈႁူႉလွင်ႈၵတ်းယဵၼ် ဢၼ်ယိုင်ႈယႂ်ႇ ဢၼ်ဢမ်ႇယၢမ်ႈႁူႉမႃးသေပွၵ်ႈ ၼႂ်းၸၢတ်ႈပၢၼ် လွင်ႈမီးၸႂ်သတ်ႉထႃႇ လႄႈ လွင်ႈပွင်ႇလႅင်း ၽြႃးပဵၼ်ၸဝ်ႈၵေႃႈ လႆႈလူၼ်ႉယူႇၼႂ်းႁူဝ်ၸႂ်ၶွင်ၼၢင်း လႄႈ ၼႂ်းႁူဝ်ၸႂ်ၶွင်ၼၢင်း ယူႇၽၢႆႇလင်သၢႆတႃဢၼ်မွင်ၸႂ် တႃႇလဵဝ် ႁိူဝ်ႈလႅင်း မီးပိင်ႇၺႃႇ လႄႈ လွင်ႈၼပ်ႉယမ်ဢၼ်သုင်တီႈသုတ်း။ ယဝ်ႉၼၢင်းၵေႃႈလၢတ်ႈလူၺ်ႈၼမ်ႉသဵင်ဢၼ်မၼ်ႈၵႅၼ်ႇ ယဝ်ႉၸႅင်ႈလႅင်းဢွင်ႈတီႈဢၼ်ယဵၼ်ၼၼ်ႉဝႃႈ ၽြႃးပဵၼ်ၸဝ်ႈၶႃႈ ၶႅၼ်းတေႃႈၸဝ်ႈႁဝ်းမီးၵရုၼႃႇ ၶႅၼ်းတေႃႈၸဝ်ႈႁဝ်း ၶႃႈၼၢင်းမုင်ႈမွင်းတႃႇတေလူႇၵၢပ်ႈသွမ်းပၼ်ၸဝ်ႈလႄႈၸဝ်ႈရႁၢၼ်းတီႈႁိူၼ်းမိူဝ်ႈၽုၵ်ႈၶႃႈၸဝ်ႈ။ ဝၢႆးသေၼၢင်းၽိတ်ႈပၢင်းၸဝ်ႈယဝ်ႉ သဵင်ႁုၼ်ႉၶူဝ်ၵေႃႈလင်ၶိုၼ်ႈ ၼႂ်းမူႇၽူႈၵူၼ်းဢၼ်ဝႅတ်ႉလွမ်ႉယူႇတီႈၼၼ်ႈ ၵူႈၵေႃႉပႃးၵၼ်တူၵ်းၸႂ်။ ၽၢင်ႁၢင်ႈၼၢင်းလႄႈလွင်ႈႁဵတ်းသၢင်ႈၶွင်ၼၢင်း သၢၼ်ၶတ်းၵၼ်ဝႆႉ ႁၢႆႉႁႅင်းတီႈသုတ်း။ ၼၢင်းယိင်းႁၢင်ႈလီ တီႈပွင်ႇပဵၼ်ၽၢင်ႁၢင်ႈၵီႇလေႇလႄႈတၼ်ႇႁႃႇ ႁတ်းတႃႇတေၽိတ်ႈပၢင်းၽြႃးပဵၼ်ၸဝ်ႈ ၽူႈဢၼ်ၽိူၵ်ႇၸိုၼ်ႈၶၢဝ်သႂ် ႁႂ်ႈယေႃးၶိင်းၵႂႃႇတီႈယူႇၶွင်ၼၢင်း။ ၼႂ်းသၢႆတႃၵူၼ်း ၵမ်ႈၼမ်သွၼ်ႇဝႃႈပဵၼ်ဢွင်ႈတီႈၸၼ်ႉတႅမ်ႇ။ ၽူႈယႂ်ႇၵူၼ်းထဝ်ႈ ႁဵတ်းၼႃႈဢမ်ႇပေႃးၸႂ်။ ၸုမ်းၶဝ်တူၺ်းဝႃႈ ၼႆႉပဵၼ်ၵၢၼ်ထၢင်ႇလဵၵ်ႉၽြႃးပဵၼ်ၸဝ်ႈလႄႈၸဝ်ႈရႁၢၼ်းၶဝ်။ ၵူၺ်းၼၢင်းဢၢင်ႇပႃႉပႃႇလီႇ ဢမ်ႇလႆႈၶွၼ်းဝႆတေႃႇၵႂၢမ်းလၢတ်ႈၽႂ်သေဢိတ်း။ ၼၢင်းယင်းတိုၵ်ႉၶုပ်ႉၶဝ်ႇယဵၼ် သၢႆတႃဢၼ်ၸပ်းတူၺ်းယူႇတီႈၽြႃးပဵၼ်ၸဝ်ႈၽူႈလဵဝ်။ ၵႂၢမ်းၽိတ်ႈပၢင်း လုၵ်ႉတီႈႁူဝ်ၸႂ်ဢၼ်ၽိူၵ်ႇၸိုၼ်ႈၶၢဝ်သႂ် ပဵၼ်လွင်ႈမုင်ႈမွင်းသုင်တီႈသုတ်း ဢၼ်တေလႆႈႁဵတ်းၵုသူဝ်ႇဢၼ်ယိုင်ႈယႂ်ႇ တႃႇလဵဝ်ၵူႈသၢႆတႃ လႆႈတူၺ်းမႃးတီႈၽြႃးပဵၼ်ၸဝ်ႈ။ တႃႇပႂ်ႉထွမ်ႇၵၢၼ်တႅတ်ႈတတ်းသဵၼ်ႈၸႂ် မိူဝ်ႈဢၼ်ၵူႈၵေႃႉတိုၵ်ႉပႂ်ႉထွမ်ႇၵႂၢမ်းတွပ်ႇၶွင်ၽြႃးပဵၼ်ၸဝ်ႈ လူၺ်ႈၸႂ်ယဵၼ်ယူႇၼၼ်ႉ လႆႈမီးလေႃႉမႃႉဢၼ်ႁၢၵ်ႈမၢၵ်ႈမီး ၶုၼ်ႁေႃၶမ်းၽူႈၶုမ်းၵမ်မိူင်းၽိမ်းၶျၼူၵ်ႉမႃးၵိုတ်း။ ၸုမ်းၸဝ်ႈၸၢႆးလႆႈလူင်းတီႈလေႃႉမႃႉ တင်းလွင်ႈထၢင်ႇယႂ်ႇတူဝ် ပႆၶဝ်ႈမႃးၼပ်ႉယမ်ၽြႃးပဵၼ်ၸဝ်ႈ လူၺ်ႈမီးယိူင်းဢၢၼ်းဢၼ်လဵဝ်ၵေႃႈ ၵၢၼ်ၽိတ်ႈပၢင်းၽြႃးပဵၼ်ၸဝ်ႈလႄႈၸဝ်ႈရႁၢၼ်း ၵႂႃႇႁပ်ႉသွမ်းတီႈဝၢင်းလူင် ပုၼ်ႈတႃႇပဵၼ်တီႈထွတ်ႈမျၢတ်ႈ ႁႂ်ႈမီးလွင်ႈမင်ႇၵလႃႇလီလႄႈ သၢင်ႈၵုသူဝ်ႇလီပၼ်ဝၢၼ်ႈမိူင်း။ ၸုမ်းၶဝ်တူၺ်းၶၢမ်ႈၼၢင်းဢၢင်ႇပႃႉပႃႇလီႇ တူၺ်းမိူၼ်ဢၢင်ႇပႃႉပႃႇလီႇဢမ်ႇမီးတူဝ်တႄႉ လူၺ်ႈလွင်ႈယုမ်ႇယမ်ဝႃႈ ၶေႃႈၵႂၢမ်းၽိတ်ႈပၢင်းတီႈၽူႈၶုမ်းၵမ်ၽႅၼ်ႇလိၼ် တိုၼ်းတေလမ်ႇလွင်ႈလိူဝ်သေ ၶေႃႈၵႂၢမ်းၽိတ်ႈပၢင်းတီႈၼၢင်းႁၢင်ႈလီၶွင်ၸိုင်ႈမိူင်းတႄႉတႄႉ။ ၵူၺ်းၵႃႈ ဝၢႆးသေလႆႈထွမ်ႇၶေႃႈၽိတ်ႈပၢင်းၶွင်ၸဝ်ႈၸၢႆးယဵၼ်ယဝ်ႉ ၽြႃးပဵၼ်ၸဝ်ႈဢမ်ႇလႆႈတွပ်ႇႁပ်ႉၵမ်းလဵဝ် ၵူၺ်းၶိုၼ်းဝၢႆႇမႃးတူၺ်းတီႈဢၢင်ႇပႃႉပႃႇလီႇ ၶဝ်ယင်းၶုၵ်ႉၶဝ်ႇဝႆႈလူၺ်ႈမီးတၢင်းမုင်ႈမွင်းယူႇ။ ၽြႃးပဵၼ်ၸဝ်ႈလႆႈတွပ်ႇၸဝ်ႈၸၢႆးဝႃႈ တူၺ်းၵွၼ်ႇၸဝ်ႈၸၢႆး ၽြႃးပဵၼ်ၸဝ်ႈလႆႈႁပ်ႉၶေႃႈၽိတ်ႈပၢင်းဢၢင်ႇပႃႉပႃႇလီႇဝႆႉတႃႇဝၼ်းမိူဝ်ႈၽုၵ်ႈၼႆယဝ်ႉ။ ၵႂၢမ်းလၢတ်ႈပွတ်းပွတ်းၼၼ်ႉၵူၺ်း လႆႈသၢင်ႈလွင်ႈတူၵ်းၸႂ်လိူဝ်သေပွၵ်ႈဢွၼ်တၢင်း။ ၸဝ်ႈၸၢႆးထိုင်တီႈၵႂၢင်ၼိမ်လႄႈၽိတ်းပိူင်ႈ လႄႈသုမ်းသရေႇဢၼ်ႁႅင်း ဢမ်ႇယၢမ်ႈဝူၼ်ႉဝႃႈတေထုၵ်ႇဢမ်ႇႁပ်ႉၶေႃႈၽိတ်ႈပၢင်း။ ယွၼ်ႉႁၼ်ထိုင်ၽူႈယိင်းဢၼ်မီးၸၼ်ႉတႅမ်ႇလိူဝ်တူဝ်ၵဝ်ႇ ပုၼ်ႈတႃႇဢင်ႇပႃႉပႃႇလီႇယဝ်ႉ။ ၼႆႉပဵၼ်ၶၢဝ်းယၢမ်းဢၼ်လႅၵ်ႈလၢႆႈၸၢတ်ႈပၢၼ်ၶွင်ၼၢင်း။ ၼမ်ႉတႃလွင်ႈယိၼ်းလီ လႆႈလႆဢၢပ်ႇၵႅမ်ႈတင်းသွင်တႅၼ်း ၽြႃးပဵၼ်ၸဝ်ႈ ပဵၼ်တွၼ်ႈသွၼ်ဢၼ်ယိင်ႈယႂ်ႇ ဢၼ်ႁဵတ်းႁႂ်ႈၵူႈၵေႃႉႁူႉဝႃႈ ၽြႃးပဵၼ်ၸဝ်ႈလႆႈတူၺ်းလိုၵ်ႉထိုင်လွင်ႈမီးၸႂ်သတ်ႉထႃႇ ၽိူၵ်ႇၸိုၼ်ႈၶၢဝ်သႂ် ဢမ်ႇလႆႈတႅတ်ႈတတ်းၽူႈၵူၼ်းလွင်ႈၸၼ်ႉထၢတ်ႈႁိုဝ် ပိူၵ်ႇၽၢႆႇၼွၵ်ႈ။ ၼႂ်းဝၼ်းၼၼ်ႉ ဢင်ႇပႃႉပႃႇလီႇ လႆႈႁၢင်ႈႁႅၼ်းႁၢင်ႈႁေႃၶွင်ၼၢင်း ဢၼ်ယၢမ်ႈပဵၼ်ဢွင်ႈတီႈဢၼ်သုၵ်ႉယုင်ႈ ႁႂ်ႈမၼ်းပဵၼ်ဢွင်ႈတီႈၽိူၵ်ႇၸိုၼ်ႈၶၢဝ်သႂ်လႄႈၵတ်းယဵၼ် ပုၼ်ႈတႃႇတေပႂ်ႉႁပ်ႉၽြႃးပဵၼ်ၸဝ်ႈ။ ဢွင်ႈတီႈဢၼ်ယၢမ်ႈတူၺ်းႁၢင်ႈလီလႄႈတဵတ်ႇယဵၼ် ပဵၼ်ဢွင်ႈတီႈယူႇငၢႆႈ လႄႈမီးဢၢႆႁွမ်သၽႃႇဝ ၸုတ်ႇၶိုၼ်ႈ တႅၼ်းဢၢႆၼမ်ႉႁွမ်မီးၵႃႈၶၼ်သုင် လႄႈဢၢႆႁွမ်မွၵ်ႇဢွၼ်ႇဢွၼ်ႇ။ ၼၢင်းလုမ်းလႃးၵူႈလွင်ႈလွင်ႈလူၺ်ႈတူဝ်ၵဝ်ႇ ႁူဝ်ၸႂ်ဢၼ်တဵမ်ထူၼ်ႈလူၺ်ႈၸႂ်သတ်ႉထႃႇ။ မိူဝ်ႈၽြႃးပဵၼ်ၸဝ်ႈလႄႈၸဝ်ႈရႁၢၼ်းမႃးထိုင် ၼၢင်းဢင်ႇပႃႉပႃႇလီႇ လႆႈၶုပ်ႉၶဝ်ႇလူင်းႁပ်ႉတွၼ်ႈလူၺ်ႈမီးလွင်ႈငဵင်ႇငႄႈတီႈသုတ်း။ ၼၢင်းလႆႈလူႇၶဝ်ႈၽၵ်းဢၼ်မီးဢရသႃႇၶိုၵ်ႉတွၼ်း လူၺ်ႈၼၢင်းပဵၼ်ၵူၼ်းႁဵတ်းၶဝ်ႈၽၵ်းသေ လူႇၽြႃးပဵၼ်ၸဝ်ႈလႄႈၸဝ်ႈရႁၢၼ်း။ ၶၢဝ်းယၢမ်းဢၼ်လႆႈသုင်းသွမ်း မီးလွင်ႈၵတ်းယဵၼ် ပဵၼ်ၽၢင်ႁၢင်ႈဢၼ်ဢမ်ႇယၢမ်ႈပဵၼ်မႃးသေပွၵ်ႈဢွင်ႈတီႈၼႆႈ။ ဝၢႆးသေသုင်းသွမ်းယဝ်ႉ ၽြႃးပဵၼ်ၸဝ်ႈလႆႈသိုပ်ႇႁေႃးတြႃးပၼ်ၼၢင်းဢင်ႇပႃႉပႃႇလီႇ။ ၽြႃးပဵၼ်ၸဝ်ႈလႆႈႁေႃးလွင်ႈဢမ်ႇမၼ်ႈၵိုမ်းၶွင်သတ်းၵူၼ်းတင်းသဵင်ႈ လႄႈပႃးတင်းၽၢင်ႁၢင်ႈဢၼ်ႁၢင်ႈလီ ၸၼ်ႉထၢတ်ႈလႄႈၶူဝ်းၶွင်ငိုၼ်းၶမ်း ဢၼ်ၵူၼ်းၵွင်ၸွမ်းတင်းမူတ်းၼႆႉ ပဵၼ်မေႃႇၵိူတ်ႇတၢင်းတုၵ်ႉ ဢမ်ႇသုတ်းသဵင်ႈလႆႈ။ ၽြႃးပဵၼ်ၸဝ်ႈလႆႈၸီႉၼႄတၢင်းသိူဝ်းဢၼ်တႄႉလႄႈမၼ်ႈၵိုမ်း တေလႆႈမီးလွင်ႈငမ်းယဵၼ်လႄႈလွင်ႈၽိူၵ်ႇၸိုၼ်ႈၶၢဝ်သႂ်တီႈၼႂ်းၸႂ်။ ၵူႈၶေႃႈၵႂၢမ်းတြႃးပဵၼ်မိူၼ်ၼမ်ႉလၢင်ႉတၢင်းတုၵ်ႉ လႄႈလွင်ႈမဝ်းမွင်ဢွၵ်ႇၵႂႃႇတီႈၼႂ်းၸႂ်ၶွင်ဢင်ႇပႃႉပႃႇလီႇပေႃးမူတ်း။ လွင်ႈတုၵ်ႉဢၼ်ယၢမ်ႈၶင်ၼၢင်းဝႆႉ လႆႈတႅၵ်ႇယၢႆႈဢွၵ်ႇပဵၼ်မိူၼ်သၢႆႁိူဝ်ႈလႅင်း လႄႈပိင်ႇၺႃႇလႆႈထွင်ႇၶဝ်ႈမႃးၼႂ်းၸႂ်ၶွင်ၼၢင်း တီႈၼၼ်ႈၸူဝ်ႈၵႅပ်ႉၼၼ်ႉၵူၺ်း။ ဢင်ႇပႃႉပႃႇလီႇၵေႃႈလႆႈမီးတႃႁၼ်ထမ်ႇမ ပဵၼ်သေႃးတႃႇပၢၼ်ႇ ယၢင်ႈဢွၼ်တၢင်းသုတ်း ဢၼ်ဢမ်ႇမီးတၢင်းတေႁူၼ်ၵႂႃႇၶိုၼ်းတီႈလပ်းသိင်ႇထႅင်ႈ။ မိူဝ်ႈမီးတႃႁၼ်ထမ်ႇမလႆႈပိုတ်ႇဢွၵ်ႇယဝ်ႉ ဢင်ႇပႃႉပႃႇလီႇၵေႃႈႁူႉၸႅင်ႈလႅင်းဝႃႈ ဢုၵ်ႉၸႃႇၶူဝ်းၶွင်ငိုၼ်းၶမ်း ဢၼ်ၼၢင်းမီးယူႇၼၼ်ႉ ၵူၺ်းပဵၼ်ၸူဝ်ႈၵႅပ်ႉဢၼ်ပဝ်ႇၵူၺ်း။ ႁူဝ်ၸႂ်ၶွင်ၼၢင်း လႆႈတဵမ်မီးႁူဝ်ၸႂ်ႁူႉၵုမ်ႇ ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈလႆႈပၼ် ၶူဝ်းၶွင်ဢၼ်မီးၵႃႈၶၼ်လိူဝ်သေပိူၼ်ႈပၼ်ၼၢင်း ၼၼ်ႉၵေႃႈပဵၼ်ထမ်ႇမ လူၺ်ႈမီးၸႂ်သတ်ႉထႃႇ ၶႂ်ႈလူႇၵုသူဝ်ႇ လႄႈႁဵတ်းၼႄလွင်ႈမီးၸႂ်သတ်ႉထႃႇ။ ၼၢင်းလႆႈၵူမ်ႈႁူဝ်ထႅင်ႈပွၵ်ႈၼိုင်ႈ ယဝ်ႉလၢတ်ႈလူၺ်ႈၼမ်ႉသဵင်ဢၼ်ယိၼ်းလီ လႄႈမီးတၢင်းသိူဝ်းဢၼ်တႄႉမၼ်း ယဝ်ႉလၢတ်ႈဝႃႈ ၽြႃးပဵၼ်ၸဝ်ႈၶႃႈ တႃႇလဵဝ်ၶႃႈၼၢင်းၶဝ်ႈၸႂ်ယဝ်ႉဝႃႈ လွင်ႈလမ်ႇလွင်ႈလိူဝ်သေပိူၼ်ႈၼႂ်းၸၢတ်ႈပၢၼ် ပဵၼ်ဢီႈသင်ဢၼ်ဝႃႈၼၼ်ႉ ပဵၼ်ၵၢၼ်တိူင်ႇၵၢဝ်ႇလွင်ႈလူႇၶႃႈၼၢင်း ယွၼ်းလူႇဢမ်ႇၽႃႇဝႃႇ ႁိုဝ်သူၼ်မၢၵ်ႇမူင်ႈ ဢၼ်ပဵၼ်တီႈႁၵ်ႉႁႅင်းၶွင်ၶႃႈၼၢင်း ပဵၼ်တၢင်းဝၢၼ်ႈၵိူတ်ႇ လႄႈဢမူၺ်ႇဢၼ်လဵဝ် ဢၼ်ၵဵဝ်ႇၶွင်ႈၶႃႈၼၢင်း လႄႈလွင်ႈဝၼ်းလင် ၶႂ်ႈလူႇပၼ်ၽြႃးပဵၼ်ၸဝ်ႈ လႄႈၸဝ်ႈရႁၢၼ်း ႁႂ်ႈပဵၼ်ဢွင်ႈတီႈ တႃႇၵႅင်ႉၵမ်ထမ်ႇမတြႃး ႁေႃးတြႃး ႁႂ်ႈပဵၼ်ၽွၼ်းလီတေႃႇၵူၼ်းတင်းၼမ်တီႈသုတ်း ၽြႃးပဵၼ်ၸဝ်ႈၶႃႈ။ လွင်ႈႁဵတ်းသၢင်ႈပွၵ်ႈၼႆႉ ပဵၼ်တီႈသုတ်းၶွင်ၵၢၼ်ၸုၼ်ႉပုၼ်ႈသုၼ်ႇတူဝ် လႄႈၵၢၼ်ပွႆႇဝၢင်း။ ၼၢင်းလႆႈလူႇငဝ်ႈႁၢၵ်ႈလွင်ႈဝၼ်းလင်တူဝ်ၵဝ်ႇတင်းမူတ်းၶွင်ၼၢင်း ပုၼ်ႈတႃႇလႅၵ်ႈႁႂ်ႈမၼ်းႁႂ်ႈပဵၼ်ဢွင်ႈတီႈၵႅင်ႉၵမ်ထမ်ႇမတြႃး။ ၽြႃးပဵၼ်ၸဝ်ႈလႆႈႁပ်ႉႁူႉထိုင်ၸေႇတၼႃႇဢၼ်ၽိူၵ်ႇၸိုၼ်ႈၶၢဝ်သႂ် လႄႈထၢၼ်းပႃႇရမီႇဢၼ်ယိင်ႈယႂ်ႇၶွင်ၼၢင်း ၸွင်ႇၼိမ်သေႁပ်ႉဝႆႉ ပဵၼ်ၶိူင်ႈမၢႆယိၼ်းလီၸွမ်း။ ၸူဝ်ႈၵႅပ်ႉတီႈဢင်ႇပႃႉပႃႇလီႇ ၵေႃႈလႆႈထူပ်းလွင်ႈလွတ်ႈလႅဝ်းတၢင်းၸႂ် လႄႈဝိၺိၺ်ႇ ဢၼ်တႄႉမၼ်း။ ၼၢင်းလႆႈၸုၼ်ႉပုၼ်ႈသုၼ်ႇတူဝ် လႆႈပွႆႇၽႃႈလွင်ႈလပ်းသိင်ႇဢၼ်ယၢမ်ႈပဵၼ် ပွႆႇပႅတ်ႈထိုင်တီႈမူတ်းယဝ်ႉ။ ဝၢႆးသေလႆႈလူႇၽြႃးပဵၼ်ၸဝ်ႈ လႄႈၸဝ်ႈရႁၢၼ်း လႆႈၸႂႃႉပွၵ်ႈမိူဝ်းၶိုၼ်းယဝ်ႉ ႁၢင်ႈႁေႃဢၼ်ယၢမ်ႈပဵၼ်ၶွၵ်ႈ ဢၼ်ၶင်ၼၢင်း ၶွင်ဢၢင်ႇပႃႉပႃႇလီႇၵေႃႈ ၶိုၼ်းပဵၼ်တီႈၵတ်းယဵၼ်ထႅင်ႈပွၵ်ႈၼိုင်ႈၵူၺ်း။ တႃႇလဵဝ်မၼ်းပဵၼ်တီႈၵတ်းယဵၼ် ဢမ်ႇမီးလွင်ႈၶီငဝ်မွင်ၸႂ် ၵူၺ်းပဵၼ်လွင်ႈငမ်းယဵၼ် ဢၼ်ႁဵတ်းႁႂ်ႈၼၢင်းလႆႈငိၼ်းသဵင်ႁူဝ်ၸႂ်တူဝ်ၵဝ်ႇထႅင်ႈပွၵ်ႈၼိုင်ႈ ဢၼ်ႁႂ်ႈၸႅင်ႈလႅင်းၶိုၼ်ႈမႃး။ ၼၢင်းတူၺ်းၵႂႃႇႁိမ်းႁွမ်းလွပ်ႈတူဝ် လွင်ႈမၢၵ်ႈမီး လွင်ႈႁၢင်ႈၶိူင်ႈ ဢၼ်ယၢမ်ႈဝႅတ်ႉလွမ်ႉၼၢင်းဝႆႉၵူႈၶၢဝ်းယၢမ်း တႃႇလဵဝ်လႅၵ်ႈလၢႆႈၵႂႃႇ ဢမ်ႇမီးၵႃႈၶၼ်ၼႂ်းသၢႆတႃမၼ်းၼၢင်း။ မိူဝ်ႈလွင်ႈလႆႈထွမ်ႇထမ်ႇမတြႃးလႄႈ ၸုၼ်ႉပုၼ်ႈသုၼ်ႇတူဝ်ဢၼ်ယိုင်ႈယႂ်ႇယဝ်ႉ ၼၢင်းၵေႃႈဝူၼ်ႉလႆႈဝႃႈ ၵၢၼ်ၸႂ်ႉၸၢတ်ႈပၢၼ် ၸၼ်ႉထၢတ်ႈၼၢင်းယိင်းႁၢင်ႈလီၶွင်ၸိုင်ႈမိူင်းသိုပ်ႇၵႂႃႇၼၼ်ႉ ပဵၼ်ၵႂႃႇဢမ်ႇလႆႈထႅင်ႈ။ ထိုင်တေပဵၼ်ၵူၼ်းႁိူၼ်းသေ လႆႈၸွမ်းလင်ၽြႃးပဵၼ်ၸဝ်ႈၵေႃႈ လီတီႈသုတ်းယဝ်ႉ။ ၵူၺ်းႁူဝ်ၸႂ်ၶွင်ၼၢင်း မုင်ႈမွင်းၶႂ်ႈပဵၼ်သုင်လိူဝ်သေၼၼ်ႉၵေႃႈ ပဵၼ်ၵၢၼ်ဢွၵ်ႇပူၼ်ႉသမ်ႇသရႃႇ။ ၼၢင်းၶဝ်ႈၸႂ်တႄႉယဝ်ႉဝႃႈ ၵၢၼ်တေထိုင်ယဵင်းမၢႆလႆႈၼၼ်ႉ ၼၢင်းတေလႆႈၸုၼ်ႉပုၼ်ႈသုၼ်ႇတူဝ် ဢုၵ်ႉၸႃႇ ၶူဝ်းၶွင်ငိုၼ်းၶမ်းၵူႈလွင်ႈ။ ၵူၺ်းလွင်ႈတင်ႈၸႂ်ဢၼ်မၼ်ႈၵိုမ်းၼၢင်းဢၢင်ႇပႃႉပႃႇလီႇ လႆႈပႆၵႂႃႇၸူးတီႈဢမ်ႇၽဝႃႇထႅင်ႈပွၵ်ႈၼိုင်ႈ။ ၵူၺ်းပွၵ်ႈၼႆႉ ဢမ်ႇၸႂ်ႈၵၢၼ်ဢွၵ်ႇၶၢဝ်းတၢင်းလူၺ်ႈလေႃႉမႃႉဢၼ်ၶိုၵ်ႉၶႅမ်ႉ၊ ၵူၺ်းပဵၼ်ၵၢၼ်ဢွၵ်ႇၶၢဝ်းတၢင်းဢၼ်ထမ်ႇမတႃႇတီႈသုတ်း။ မိူဝ်ႈလႆႈၶဝ်ႈထူပ်းၽြႃးပဵၼ်ၸဝ်ႈ ၼၢင်းၸင်ႇၵူမ်ႈႁူဝ်လူင်း ယွၼ်းလွင်ႈဢၼ်ၼႂ်းႁူဝ်ၸႂ်ၶႂ်ႈပဵၼ်သုင်တီႈသုတ်း။ ၽြႃးပဵၼ်ၸဝ်ႈၶႃႈ တႃႇလဵဝ်ၶႃႈၼၢင်းလႆႈႁၼ်ယဝ်ႉဝႃႈ ၸၢတ်ႈပၢၼ်ဢၼ်မီးလွင်ႈသုၵ်ႉယုင်ႈလႄႈ ႁၼ်ၽွၼ်းလီထမ်ႇမတြႃး ၶႃႈၼၢင်းၶႂ်ႈယွၼ်းၸုၼ်ႉလွင်ႈၵူႈလွင်ႈယဝ်ႉ ယွၼ်းၶၢမ်ႇပဵၼ်ရႁၢၼ်းၼၢင်းယိင်း ၼႂ်းပုတ်ႉထသႃႇသၼႃႇၶွင်ၸဝ်ႈႁဝ်း ပုၼ်ႈတႃႇသဵၼ်ႈတၢင်းၼိပ်ႉပၢၼ်ႇၶႃႈ ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈလႆႈႁၼ်ထိုင်ၸေႇတၼႃႇ ၸႂ်သတ်ႉထႃႇဢၼ်မၼ်ႈၵိုမ်းလႄႈ လွင်ႈႁတ်းႁၢၼ်ၶွင်ၼၢင်း ၶဝ်ၸင်ႇၶႂၢင်းပၼ်ႁႂ်ႈၼၢင်းလႆႈၶၢမ်ႇပဵၼ်ရႁၢၼ်းၼၢင်းယိင်း တီႈၸဝ်ႈရႁၢၼ်းၼၢင်းယိင်းၵေႃးတမီႇ ၼပ်ႉပဵၼ်ၸူဝ်ႈၵႅပ်ႉဢၼ်ၼၢင်းလႆႈမီးၸၢတ်ႈပၢၼ်မႂ်ႇယဝ်ႉ ပုၼ်ႈတႃႇၼၢင်းၽၢင်ႁၢင်ႈၼၢင်းဢၢင်ႇပႃႉပႃႇလီႇ ဢၼ်မၢၵ်ႈမီးၶိုၵ်ႉၶႅမ်ႉ လိုၼ်းသုတ်း ၼင်ႈၼိမ်ထႃၶူၼ်ႁူဝ် ၶူၼ်ႁူဝ်ဢၼ်လမ်ယၢဝ်း ဢၼ်ပဵၼ်တီႈၸၼ်ၸႂ် ပဵၼ်လွင်ႈႁၢင်ႈလီၽၢႆႇၼွၵ်ႈ လႄႈ လေႃးၵ လႄႈ ပဵၼ်တီႈၵူၼ်းၸၢႆးၸၼ်ၸႂ်လႆႈၸႂ်တင်းလၢႆ တိုၵ်ႉတေထုၵ်ႇထႃဢွၵ်ႇ တင်းမူတ်းသဵင်ႈ။ ၵူၺ်းၵႃႈ ၼႃႈတႃၶွင်ၼၢင်း ဢမ်ႇမီးလွင်ႈသေလၢႆသင်၊ ၵူၺ်းမီးလွင်ႈယုမ်ႉဢၼ်မီးတၢင်းသိူဝ်းလႄႈ ၵတ်းယဵၼ်ဢၼ်တႄႉမၼ်း။ မိူဝ်ႈလႆႈၸုၼ်ႉ ၶိူင်ႈၶူဝ်းၶွင်ငိုၼ်းၶမ်းဢဝ်ဢွၵ်ႇယဝ်ႉ ၼုင်ႈၽႃႈသၢင်ႇၵၢၼ်းၼၢင်းယိင်း လွင်ႈယိၼ်းလီဢၼ်လႆႈႁပ်ႉၼၼ်ႉ ပဵၼ်လွင်ႈမဝ်မၢင် ပဵၼ်လွင်ႈလွတ်ႈလႅဝ်းလိူဝ်သေ ၶိူင်ႈႁွႆႈၶိူင်ႈတိုဝ်း ဢၼ်မီးၵႃႈၶၼ်သုင်ၵူႈဢၼ်ဢၼ်။ တႃႇလဵဝ် ၼၢင်းလႆႈပွႆႇပႅတ်ႈတူဝ်တႄႉၶွင်တူဝ်ၵဝ်ႇ ၼၢင်းဢၢင်ႇပႃႉပႃႇလီႇ ၼၢင်းယိင်းႁၢင်ႈလီၶွင်ၸိုင်ႈမိူင်းၵႂႃႇယဝ်ႉ လႄႈ လႆႈၵိူတ်ႇမႂ်ႇ မီးၸိုဝ်ႈဝႃႈ ၸဝ်ႈထေႇရိ ဢၢင်ႇပႃႉပႃႇလီႇ။ ၸၢတ်ႈပၢၼ်ၼၢင်း လႅၵ်ႈလၢႆႈၵႂႃႇ ၼႃႈမိုဝ်းပဵၼ်လင်မိုဝ်း၊ လွင်ႈဢၼ်ယၢမ်ႈၼွၼ်းလိုၵ်ႉ တီႈၼွၼ်းဢူၼ်ႈဢွၼ်ႇၵေႃႈ ယဵၼ်းပဵၼ် တိုၼ်ႇဢွၼ်တၢင်းမိူင်းလႅင်း ပုၼ်ႈတႃႇတေမႃးၼင်ႈၵၢၼ်ထမ်ႇမတြႃး ယၢမ်ႈၵိၼ်ၶဝ်ႈၽၵ်း ဢၼ်မီးဢရသႃႇၶိုၵ်ႉတွၼ်း။ တႃႇလဵဝ် လႅၵ်ႈလၢႆႈပဵၼ် ဢွၵ်ႇၵႂႃႇတုင်းသွမ်း ၸွမ်းၽူႈၸႂ်မီးၸႂ်သတ်ႉထႃႇၶဝ် လူႇပၼ်ယဝ်ႉ သုင်းသွမ်းဝၼ်းပွၵ်ႈလဵဝ်ၵူႈဝၼ်း။ ၶၢဝ်းယၢမ်းၼၢင်းလႆႈမူတ်းၵႂႃႇၸွမ်းၵၢၼ်ႁဵၼ်းႁူႉထမ်ႇမ လႄႈ ပၵ်းပိူင်ၵၢၼ်ႁၢပ်ႇၵၢၼ်ၸဝ်ႈရႁၢၼ်း လႄႈ ၵၢၼ်ၽိုၵ်းၸႂ်ႁႂ်ႈမၼ်ႈၵိုမ်း။ ထိုင်ၸၢတ်ႈပၢၼ်ၸဝ်ႈရႁၢၼ်းၼၢင်းယိင်း တေမီးလွင်ႈၵိၼ်ယူႇဢေႇမၢင် လႄႈ လႆႈယူႇၸွမ်းပၵ်းပိူင်။ ၵူၺ်းၼၢင်းလႆႈၶူၼ်ႉထူပ်းတၢင်းသိူဝ်း လႄႈ လွင်ႈတဵမ်ဢိမ်ႇၼႂ်းႁူဝ်ၸႂ် ဢၼ်ဢမ်ႇယၢမ်ႈထူပ်းသေပွၵ်ႈ။ ဢွၼ်တၢင်းပဵၼ်မႃး တီႈၸႂ်ဢၼ်ယဵၼ် လႄႈ လွင်ႈၽႃႇဝၼႃႇ လွင်ႈယိၼ်းလီ ဢၼ်လႆႈပၼ်ထမ်ႇမတီႈပိူၼ်ႈ လႄႈ လွင်ႈမဝ်ၸႂ် ဢၼ်ဢမ်ႇမီးလွင်ႈသင် ႁႂ်ႈၵႂႃႇမတ်ႉၸွမ်းထႅင်ႈၼၼ်ႉ မၼ်းလိူဝ်တွၼ်းတႄႉတႄႉ လႄႈ ယိင်ႈယႂ်ႇလိူဝ်သေ လွင်ႈၸႂ်ႉၸၢတ်ႈပၢၼ် ဢၼ်ယူႇၵိၼ်ၸွမ်းလွင်ႈၶူဝ်းၶွင် ၵႅဝ်ႈသႅင်ငိုၼ်းၶမ်း တင်းၸၢတ်ႈပၢၼ်။ လႄႈ လႆႈၵျၢင်ႉၵမ်ထမ်ႇမတြႃး လႆႈပူၼ်ႉၵႂႃႇၶၢဝ်းတၢင်းလၢႆဝႃႇ။ ၸဝ်ႈထေႇရိ ဢၢင်ႇပပႃႇလိ လႆႈၵျၢင်ႉၵမ်ထမ်ႇမတြႃး ဢမ်ႇယွမ်းႁုၼ်လင် ၵျၢင်ႉၵမ်တင်းၵၢင်ဝၼ်းလႄႈၵၢင်ၶိုၼ်း ၸႂ်ၶွင်ၸဝ်ႈမီးယိူင်းဢၢၼ်းသဵၼ်ႈတၢင်းဢွၵ်ႇပူၼ်ႉလွင်ႈလဵဝ်ၵူၺ်း။ မီးယူႇၶိုၼ်းၼိုင်ႈ ၼၢင်းတိုၵ်ႉၵျၢင်ႉၵမ်တြႃး ယူႇၼႂ်းတႂ်ႈတူၼ်ႈမၢၵ်ႇမူင်ႈ ဢၼ်ၼၢင်းယၢမ်ႈပဵၼ်ႁိူၼ်းၵဝ်ႇၶွင်ၸဝ်ႈ။ ၸႂ်ၶွင်ၸဝ်ႈၵေႃႈ လႆႈႁူႉလွင်ႈၵတ်းယဵၼ် ဢၼ်မီးၵႃႈၶၼ် လႆႈႁူႉဝႃႈ တူဝ်ၵူၼ်းႁဝ်းၼႆႉၵေႃႈ ဢမ်ႇမၼ်ႈၵိုမ်း ဝၼ်းၼိုင်ႈၵေႃႈ တေထဝ်ႈတၢႆ ဢမ်ႇဝႄႈလႆႈ။ ၸဝ်ႈႁၼ်လွင်ႈဢမ်ႇမၼ်ႈၵိုမ်း လႄႈ တၢင်းတုၵ်ႉ လႄႈ လွင်ႈပဵၼ်ဢၼတ်ႉတ လူၺ်ႈလွင်ႈပွင်ႇလႅင်း ၸူဝ်ႈၵႅပ်ႉ ဢၼ်မီးပိင်ႇၺႃႇ ၸိုၼ်ႈသႂ်ၼၼ်ႉၵူၺ်း။ ၵီႇလေႇ ဢၼ်လဵၵ်ႉၼွႆႉ ဢၼ်ၵိုတ်းယူႇၼႂ်းၸႂ်ၶွင်ၸဝ်ႈၵေႃႈ လႆႈတႅပ်းၶၢတ်ႇပႅတ်ႈ။ လွင်ႈယိုတ်းမၼ်ႈ ဢၼ်ယူႇၼႂ်းတူဝ်ၸဝ်ႈၵေႃႈ လႆႈတႅပ်းၶၢတ်ႇပႅတ်ႈမူတ်း။ လွင်ႈယိပ်းမၼ်ႈၶွင်တူဝ်ၵဝ်ႇ လွင်ႈမွင်ၸႂ်ဝၼ်းလင် လႄႈ လွင်ႈၵွင်ႈၵၢႆႇၵၼ်တင်းမူတ်းၵေႃႈ လႆႈႁၢႆၵႂႃႇ မိူၼ်ၵွၼ်းၾႆးထုၵ်ႇသႅင်ၵၢင်ဝၼ်းထွင်ႇ။ ၸဝ်ႈထေႇရိ ဢၢင်ႇပပႃႇလိ လႆႈႁူႉႁၼ်တြႃးဢၼ်သုင်တီႈသုတ်း ပဵၼ်ၸဝ်ႈရႁၢၼ်းတႃႇၼၢင်းယိင်း ၽူႈဢၼ်ဢွၵ်ႇပူၼ်ႉၵီႇလေႇ လႄႈ ၵွင်တုၵ်ႉၶတင်းမူတ်း တဵမ်ထူၼ်ႈယဝ်ႉ။ ၸူဝ်ႈၵႅပ်ႉၼၼ်ႉၵူၺ်း ၸဝ်ႈဝူၼ်ႉလႆႈဝႃႈ ပဵၼ်သင်တူဝ်ၵူၼ်းႁဝ်း တေလႆႈႁွႆႈတိုဝ်း ပုၼ်ႈတႃႇသၢႆတႃပိူၼ်ႈ။ တႃႇလဵဝ်ႁဝ်းလႆႈႁၼ်လွင်ႈပွင်ႇလႅင်းယဝ်ႉ ၸွမ်းလွင်ႈတႄႉ လႄႈ ၸိူၵ်ႈလဵၵ်း ဢၼ်ယၢမ်ႈမတ်ႉလွင်ႈႁၢင်ႈလီ လႄႈ ၸၼ်ႉထၢတ်ႈဢၼ်ၸွမ်ပွမ် လွင်ႈၶီႈငဝ်မွင်ၸႂ် တႃႇလဵဝ်ႁဝ်းလႆႈတႅပ်းၶၢတ်ႇမူတ်းယဝ်ႉ။ ၾႆးၵီႇလေႇ လႆႈလပ်းမူတ်းယဝ်ႉ။ ၸႂ်ၶွင်ႁဝ်းလႆႈယဵၼ်လိုၵ်ႉထိုင်ၼိပ်ႉပၢၼ်ႇ။ ၵၢၼ်ဢွၵ်ႇၶၢဝ်းတၢင်းၶွင်ၸဝ်ႈ လႆႈမႃးထိုင်တီႈလိုၼ်းသုတ်းယဝ်ႉ တဵမ်ထူၼ်ႈ လႄႈ လွင်ႈပူၼ်ႉလွတ်ႈၶွင်ၼၢင်းဢၢင်ႇပပႃႇလိ ၽႄႈၸွတ်ႇၵႂႃႇၵူႈတီႈ။ လွင်ႈၸၢတ်ႈပၢၼ်ၶွင်ၸဝ်ႈ လႆႈပဵၼ်ႁႅင်းၸႂ်ဢၼ်ယိင်ႈယႂ်ႇ လုၵ်ႉတီႈယိင်းႁၢင်ႈလီၶွင်ၸိုင်ႈမိူင်း ၽူႈဢၼ်မီးၸၢတ်ႈပၢၼ်ယူႇၼႂ်းၶွၵ်ႈၶမ်း လႄႈ လႆႈယဵၼ်းပဵၼ်ၸဝ်ႈရႁၢၼ်းတႃႇၼၢင်းယိင်း။ ပိုၼ်းၸဝ်ႈလႆႈပဵၼ်လွင်ႈမုင်ႈမွင်းပၼ်ၵူၼ်းတင်းၼမ် ဢၼ်လမ်ႇလွင်ႈၽူႈယိင်း ဢၼ်ဢမ်ႇမီးတိုဝ်ႉတၢင်း ႁႂ်ႈလႆႈဝူၼ်ႉဝႃႈ ဝၼ်းလင်ဢၼ်ယၢမ်ႈၽိတ်းႁိုဝ်ၶူမ်ၼၼ်ႉ ဢမ်ႇၸၢင်ႈႁႄႉႁၢမ်ႈလႆႈ သဵၼ်ႈတၢင်းလွင်ႈလီငၢမ်း လႄႈ လွင်ႈၽႃႇဝၼႃႇလႆႈ။ ၶၢဝ်ႇၼႆႉ လႆႈဢွၵ်ႇၶၢဝ်းတၢင်းၵႂႃႇထိုင်ႁူၶုၼ်ႁေႃၶမ်း မိူင်းၽိမ်းၶျၼူၵ်ႉမိူၼ်ၵၼ်။ ၽူႈၶုမ်းၵမ်ၸိုင်ႈမိူင်း မိူဝ်ႈလႆႈႁူႉထိုင်လွင်ႈတၢင်း ဢၼ်ႁူႉႁၼ်တြႃးၶွင်ၸဝ်ႈၵေႃႈ ငိၼ်းႁူႉမီးလွင်ႈသုၵ်ႉသၵ်ႉၸႂ် တင်းလွင်ႈဢမ်ႇဢၢမ်းၸႂ် လွင်ႈပွင်ႇလႅင်း လႄႈ လွင်ႈဢၢႆၸႂ်။ ၸုမ်းၶဝ်ဝူၼ်ႉလႆႈထိုင်လွင်ႈတၢႆ မႁႃႇၼႃႇမ ၵေႃႉပဵၼ်ပေႃႈ လႄႈ တၢင်းတုၵ်ႉၶ ပၵ်းပိူင်ဝၢၼ်ႈမိူင်းတူဝ်ၵဝ်ႇ လႆႈယိုၼ်ႈပၼ်ၽူႈယိင်းဢၼ်ၽိူၵ်ႇၸိုၼ်ႈၶၢဝ်သႂ်ၵေႃႉၼိုင်ႈ။ လိုၼ်းသုတ်း သၽႃးမိူင်းၽိမ်းၶျၼူၵ်ႉၵေႃႈ လႆႈပိုတ်ႇၵၢၼ်ၶိုၼ်ႈပၢင်ၵုမ်ဢုပ်ႇဢူဝ်း ပုၼ်ႈတႃႇလႆႈဢုပ်ႇဢူဝ်းလွင်ႈၽိင်ႈထုင်း လႄႈ ပၵ်းပိူင်ႁႂ်ႈလႆႈၸႅင်ႈလႅင်း။ ၸုမ်းၶဝ်တူၺ်းႁၼ်မိူၼ်ၵၼ်ယဝ်ႉ ပၵ်းပိူင်ဢၼ်သၢင်ႈလွင်ႈၸဵပ်း လႄႈ ၸမ်တေႁဵတ်းႁၢႆႉၸၢတ်ႈပၢၼ် ၽူႈဢၼ်မီးထမ်ႇမတြႃးသုင်တၼ်ႇၼႆႉ တိုၼ်းဢမ်ႇၸႂ်ႈပၵ်းပိူင်ဢၼ်လီငၢမ်း လႄႈ ဢမ်ႇထုၵ်ႇလီမီးၵႂႃႇထႅင်ႈ။ လူၺ်ႈလွင်ႈၼႆႉ ၸုမ်းၽွင်းမိူင်းၶုၼ်ႁေႃၶမ်းၵေႃႈ လႆႈယႃႉပႅတ်ႈပၵ်းပိူင် လႄႈ ၽိင်ႈထုင်းဢၼ်ၼႆႉ။ ၵၢၼ်တႄႇတင်ႈၼၢင်းႁၢင်ႈလီၶွင်ၸိုင်ႈမိူင်း တေဢမ်ႇမီးထႅင်ႈ တေဢဝ်တႃႈလဵဝ်ၵႂႃႇ။ လွင်ႈဢွင်ႇပေႉၸႂ်ၶွင်ၼၢင်းဢၢင်ႇပပႃႇလိ ၸဝ်ႈလဵဝ်ၵူၺ်း လႆႈသၢင်ႈႁႅင်းၵၢၼ်လႅၵ်ႈလၢႆႈဢၼ်ယိင်ႈယႂ်ႇလႄႈ ပဵၼ်လွင်ႈသၢင်ႇထုၵ်ႇ လႄႈ ပၼ်လွင်ႈလွတ်ႈလႅဝ်းပၼ်ၼၢင်းယိင်းမိူင်းၽိမ်းၶျၼူၵ်ႉၵႂႃႇတေႃႇၸူဝ်ႈ။ ၶၢဝ်းယၢမ်းပူၼ်ႉၵႂႃႇ 10 ဝႃႇ ၸဝ်ႈထေႇရိ ဢၢင်ႇပပႃႇလိ လႆႈယဵၼ်းပဵၼ်သဝ် ၸဝ်ႈရႁၢၼ်းၼၢင်းယိင်း ယွၼ်ႉမီးပိင်ႇၺႃႇ လႄႈ ၸႂ်မႅတ်ႉတႃႇ ၽႄႈပေႃးၸွတ်ႇ။ ၸဝ်ႈလႆႈၸႂ်ႉၸၢတ်ႈပၢၼ်လိူဝ်ယူႇတီႈဢမ်ႇၽဝႃႇ ဢၼ်ၸဝ်ႈယၢမ်ႈလူႇဝႆႉ။ သင်ႇသွၼ်ၸီႉၼႄ သဵၼ်ႈတၢင်းထမ်ႇမတြႃး ပၼ်ၸဝ်ႈရႁၢၼ်းၼၢင်းယိင်းၸဝ်ႈမႂ်ႇ လႄႈ ႁေႃးတြႃးပၼ်ၵူၼ်းဝၢၼ်ႈဢၼ်မႃးလူႇတၢၼ်း။ ၵႂၢမ်းသွၼ်ၸဝ်ႈမီးႁႅင်းမႅတ်ႉတႃႇ လႄႈ ၶဝ်ႈထိုင်ၸႂ်ၽူႈထွမ်ႇတႄႉ ယွၼ်ႉၵူႈၶေႃႈၵႂၢမ်းဢွၵ်ႇမႃးတီႈတူဝ်ထူပ်းၼႂ်းၸၢတ်ႈပၢၼ် မိူဝ်ႈလႂ်ၵေႃႈယဝ်ႉ ဢၼ်မီးၽူႈဢၼ်ယွမ်းသုမ်း ၼႂ်းၵၢမ်ႇၸတႃႇ ႁိုဝ်ငိၼ်းႁူႉၽိတ်းပိူင်ႈ ၸွမ်းဝၼ်းလင်တူဝ်ၵဝ်ႇလႄႈ ဢမ်ႇၸၢင်ႈယၢင်ႈၵႂႃႇတၢင်းၼႃႈထႅင်ႈ။ ၸဝ်ႈထေႇရိ ဢၢင်ႇပႃႉပႃႇလိ လႆႈၶႆႈၼႄ လွင်ႈပိုၼ်းၵဝ်ႇဝၼ်းလင်ၸၢတ်ႈပၢၼ်တူဝ်ၵဝ်ႇ ယူႇတႃႇသေႇ ႁႂ်ႈလႆႈပဵၼ်တွၼ်ႈသွၼ်လႄႈ ႁႅင်းမႅတ်ႉတႃႇထမ်ႇမၼၼ်ႉ ယိင်ႈယႂ်ႇတၢၼ်ႇႁိုဝ်လႄႈ တေၸၢင်ႈလႅၵ်ႈလၢႆႈၸၢတ်ႈပၢၼ်ၽူႈဢၼ်မီးၸႂ်သတ်ႉထႃႇလႆႈ လူၺ်ႈလီဢၢမ်း။ ၸၢတ်ႈပၢၼ်ၶွင်ၸဝ်ႈ ပဵၼ်တၢင်းမုင်ႈမွင်းဢၼ်ထွင်ႇလႅင်း ပဵၼ်ဢမူၺ်ႇဢၼ်မီးၵႃႈၶၼ် ဢၼ်မၵ်းမၼ်ႈဝႃႈ ၵူၼ်းႁဝ်းၵူႈၵေႃႉ ဢမ်ႇဝႃႈတေယၢမ်ႈမီးလွင်ႈဝၼ်းလင်ပဵၼ်ႁိုဝ် ၵေႃႈတေၶၢမ်ႈပူၼ်ႉၵႂႃႇလွင်ႈတုၵ်ႉၶၵႂႃႇလႆႈ လႄႈ ႁပ်ႉႁူႉတၢင်းသိူဝ်းဢၼ်ပဵၼ်ဢမတလႆႈ လူၺ်ႈလွင်ႈၶတ်းၸႂ်တူဝ်ၵဝ်ႇ။ ပိုၼ်းၸဝ်ႈထေႇရိ ၼၢင်းဢၢင်ႇပႃႉပႃႇလိ တေႇတိလႆႈၵိူတ်ႇတႂ်ႈတူၼ်ႈမၢၵ်ႇမူင်ႈ ယဝ်ႉၵၢၼ်လႆႈယူႇၼႂ်းၶွၵ်ႈၶမ်း ၵႂႃႇတေႃႇထိုင်ၸၼ်ႉထၢတ်ႈဢၼ်ၸွမ်ပွမ် လႆႈထိုင်ဝၼ်းၼိုင်ႈ ၵၢၼ်ပႆၸူးသဵၼ်ႈတၢင်းဢွၵ်ႇပူၼ်ႉ ၽၢႆႇတႂ်ႈႁူမ်ႈငဝ်းပုတ်ႉထသႃႇသၼႃႇ ၵေႃႈလႆႈပၼ်တၢင်းဝူၼ်ႉဢၼ်မီးၵႃႈၶၼ်ဝႆႉ လႄႈ ဢမ်ႇလူႉသုမ်းၸွမ်းၶၢဝ်းယၢမ်း။ လွင်ႈၼႆႉသွၼ်ႁႂ်ႈႁဝ်းႁူႉဝႃႈ ၵႃႈၶၼ်ဢၼ်တႄႉၶွင်ၵူၼ်းၼၼ်ႉ ဢမ်ႇလႆႈတႅတ်ႈတတ်းၵၼ်ၽၢႆႇၼွၵ်ႈ ႁိုဝ်ၸၼ်ႉထၢတ်ႈ ႁိုဝ်သၢႆၶိူဝ်းတီႈၵိူတ်ႇ ၵူၺ်းတႅတ်ႈတတ်းၵၼ်လႆႈ ၸၼ်ႉထၢတ်ႈလွင်ႈလီ လွင်ႈၽိူၵ်ႇၸိုၼ်ႈၶၢဝ်သႂ်ၶွင်ႁူဝ်ၸႂ်။ ထိုင်ႁဝ်းတေထူပ်းၵၢမ်ႇၸတႃႇဢၼ်လိူၵ်ႈဢမ်ႇလႆႈ ၵူၺ်းႁဝ်းၵူႈၵေႃႉယၢမ်ႈမီး လွင်ႈတႃႇတေလိူၵ်ႈသဵၼ်ႈတၢင်းၵၢမ်ႇၸတႃႇၼၼ်ႉလႆႈတႃႇသေႇ မိူၼ်ၼင်ႇၼၢင်းဢၢင်ႇပႃႉပႃႇလိ လိူၵ်ႈတႃႇတေလႅၵ်ႈလၢႆႈၵၢမ်ႇၸတႃႇတၢင်းတုၵ်ႉၶ ႁႂ်ႈယဵၼ်းပဵၼ်လွင်ႈဢွၵ်ႇပူၼ်ႉ လႄႈ ဢၼ်လမ်ႇလွင်ႈသေပိူၼ်ႈ။ ပိုၼ်းၶွင်ၸဝ်ႈပဵၼ်လွင်ႈႁပ်ႉႁွင်းဝႃႈ ၵႂၢမ်းသွၼ်ၽြႃးပဵၼ်ၸဝ်ႈၼၼ်ႉ ပိူင်ႈၵႂႃႇပုၼ်ႈတႃႇၵူႈၵေႃႉၵူၺ်း ဢမ်ႇမီးလွင်ႈၸႅၵ်ႇၽေ ဢမ်ႇဝႃႈဝၼ်းလင်ၽႂ်တေလပ်းသိင်ႇ လႄႈ ၸဵပ်းသႅပ်ႇတၢၼ်ႇလႂ် သင်မီးၸႂ်သတ်ႉထႃႇ လႄႈ လွင်ႈႁတ်းႁၢၼ် လႄႈ လွင်ႈၶတ်းၸႂ် ဢၼ်ပႆၵႂႃႇတီႈၼိူဝ်သဵၼ်ႈတၢင်းဢၼ်မၼ်ႈမႅၼ်ႈယဝ်ႉ သႅင်သၢႆႁိူဝ်ႈပိင်ႇၺႃႇ ၸၢင်ႈယႃႉပႅတ်ႈလွင်ႈလပ်းသိင်ႇၼၼ်ႉ ႁႃလႆႈတႃႇသေႇ။ တွၼ်ႈသွၼ်လွင်ႈၼႆႉ ဢမ်ႇဝႃႈဝၼ်းလင်ႁဝ်းတေပဵၼ်ႁိုဝ် ၵႃႈၶၼ်ဢၼ်တႄႉၶွင်ႁဝ်း ယူႇတီႈလွင်ႈႁဵတ်းသၢင်ႈႁဝ်းတႃႇလဵဝ် လႄႈ ၽၵ်းတူလွင်ႈငမ်းယဵၼ် လွင်ႈၵတ်းယဵၼ်ၼၼ်ႉ ပိုတ်ႇပႂ်ႉႁပ်ႉၽူႈမီးတၢင်းၶတ်းၸႂ်ၵူႈၵေႃႉယူႇတႃႇသေႇၶႃႈ။ ဢေႃႈၶႃႈ လိုၼ်းသုတ်း ယွၼ်းႁႂ်ႈပီႈၼွင်ႉၶဝ် ၵူတ်းလၢႆႉ ၵူတ်းသပ်ႉသၶရၢႆႉ ၵူတ်းတိတ်းတၢမ်းဝႆႉပၼ် ၶျွင်ႉယူႇထုပ်ႉႁဝ်းၶႃႈသေၵမ်းၶႃႈ။ ႁဝ်းယိၼ်းလီတႃႇတေပိုၼ်ၽႄႈဝီႇတီႇဢူဝ်ႇဢၼ်လီလႄႈ မီးၽွၼ်းလီယူႇၶႃႈ။ ဢေႃႈၶႃႈ ယႃႇလိုမ်းၶွမ်းမႅၼ်ႉဝႆႉတႂ်ႈၼႆႉသေၵမ်းၶႃႈ။ မႂ်ႇသုင်ၶႃႈ။